မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ တေမႃးတူၺ်းပေႇတၢင်ႇပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းသဵင်ၶႃႈၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ တွင်ႈလႆႈယိၼ်းသဵင်။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ၵႃႇထႃႇ ၵႂၢမ်းၼပ်ႉမၢၵ်ႇၼပ်ႉ မႃးလူႇတၢၼ်းၶႃႈ။ ဢဝ်ၵႃႇထႃႇၼႆႉ ၼပ်ႉမၢၵ်ႇ 108 ၵမ်း ၼပ်ႉၵူႈဝၼ်းၵူႈဝၼ်း ပေႃးထိုင်ဝၼ်းထီႇဢွၵ်ႇၵေႃႈ တိူဝ်ႉထီႇတႄႉၶႃႈ၊ တိူဝ်ႉထီႇတႄႉ ပွၵ်ႈထီႇတႄႉၶႃႈ။ ၵႃႇထႃႇပွၵ်ႈထီႇတႄႉၶႃႈၼႆႉ။ ၸၢမ်းတႄႉဝႃႈ ပွၵ်ႈတႄႉၶႃႈ။ မႂ်ႇသုင်ၶႃႈ 0942823637 ဢၼ်ၼႆႉ ပႆႇလီၶႃႈ ႁႃမႂ်ႇၶႃႈ။ မႂ်ႇလီ ယင်းမႂ်ႇလီ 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 ႁႃမႂ်ႇၶႃႈ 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 ႁႃမႂ်ႇၶႃႈ။ ၶိုၼ်ႈၵၼ်ၼႆႁႃႉ။ မႂ်ႇသုင်ၶႃႈ။ ၵႃႇထႃႇ ၼပ်ႉမၢၵ်ႇ ၼပ်ႉမၢၵ်ႇၼပ်ႉၶႃႈၼၼ်ႉ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ။ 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 ၼမေႃး ပုတ်ႉထႃႇယ သမ်ႇမႃႇ ဢရႁမ်ႇ ဝႃႈၼႆၼႃႇ။ ဝႃႈၵဝ်ႈၵမ်း ဝႃႈ 108 ၵမ်းဢေႃႈ။ ဢၼ် ပေႃးတေဝႃႈၼႆ ႁႂ်ႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ မိူဝ်ႈၵႆႈလိုမ်းလွတ်ႈပႅတ်ႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး ပုတ်ႉထႃႇယ ဢရႁမ်ႇ။ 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 ၼမေႃး ပုတ်ႉထႃႇယ ဢရႁမ်ႇ ၼႆဝႃႈ ၵမ်းၼပ်ႉမၢၵ်ႇၼပ်ႉၵေႃႈလႆႈ။ 0618656615 ၸႂ်ႈလႄႈၶႃႈ။ ၽူင်းၼမ်ႇပၢတ်ႈ ပႄႇလဝ်ႈယွင်လႄႈ ၽူင်းၼမ်ႇပၢတ်ႈ တၶူႉ 1500 ပၢတ်ႈ ဝႃႈၶႃႈမႃး။ မိူဝ်ႈၵႆႈဢၢၼ်ႇၺႃးၼႂ်းပပ်ႉၼႆႉ မီးၵႃႇထႃႇပုၵ်ႈၶႅမ်ႉၵႄႈ တေမႃးႁေႃးၼႄ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးတႄႉ တေသူင်ႇပႆသၼီးပၼ်ၼႃႇ။ ပေႃးၽႂ်ၶႂ်ႈလႆႈပပ်ႉၼႆႉၵေႃႈ သင်ႇမႃးၼႃႇ။ ၶၢႆပပ်ႉ ၶၢႆပပ်ႉလိၵ်ႈ ပပ်ႉလိၵ်ႈၼႆႉ မီးၵႃႇထႃႇၶႅမ်ႉၵႄႈ တေႁေႃးၼႄၼႃႇ။ ၶႅမ်ႉတႄႉႁႃႉၼႆၼႃႇ ၶႅမ်ႉတႄႉဢေႃႈ။ မိူဝ်ႈၵႆႈဢၢၼ်ႇၺႃးယဝ်ႉၵမ်း။ ၼႄႇ ၵႃႇထႃႇၼႆႉ ဢဝ်ဝႆႈၽြႃး ၵူႈၶမ်ႈၵူႈၼႂ် သူးတွင်းဢဝ်တႃႉ လူဝ်ႇသင်ၵေႃႈ တၵ်းလႆႈယဝ်ႉ လၢပ်ႈလီတႄႉတႄႉ လၢပ်ႈၶဝ်ႈၼမ်တႄႉတႄႉၶႃႈ။ ၵႃႇထႃႇ ၵႂၢမ်းဝႆႈၽြႃးပုၵ်ႈၼႆႉ ပဵၼ်ၵႃႇထႃႇၸဝ်ႈသြႃႇ ၸေႃးတိၵ ၵျွင်းလၢႆးၶႃႈ ပၼ်ဝႆႉၼႆၶႃႈၼေႃႈ။ ၸဝ်ႈသြႃႇၸေႃးတိၵ ၵျွင်းလၢႆးၶႃႈ ဢုင်ႇသိတ်ႉထိ သိတ်ႉထိ မႁႃႇသိတ်ႉထိ သိတ်ႉထိၵမ်ႇမမ်ႇ သိတ်ႉထိၵိၵ်ႉၸမ်ႇ သိတ်ႉထိၵမ်ႇမမ်ႇ သိတ်ႉထိၵႃႇလမ်ႇ သိတ်ႉထိတထႃႇၵတမ်ႇ ဢုင်ႇပုတ်ႉထမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမမဵတ်ႉတႃႇ ထမ်ႇမၵရုၼႃႇ သင်ႇၶမဵတ်ႉတႃႇ သင်ႇၶၵရုၼႃႇ ပုရိသမိင်ႇမဵတ်ႉတႃႇ ပုရိသမိင်ႇၵရုၼႃႇ ဢိတ်ႉထိမဵတ်ႉတႃႇ ဢိတ်ႉထိၵရုၼႃႇ တရတပႃႇမဵတ်ႉတႃႇ တရတပႃႇၵရုၼႃႇ လူမိင်ႇမဵတ်ႉတႃႇ လူမိင်ႇၵရုၼႃႇ ၼတ်ႉမိင်ႇမဵတ်ႉတႃႇ ၼတ်ႉမိင်ႇၵရုၼႃႇ ၼတ်ႉမိင်ႇမမဵတ်ႉတႃႇ ၼတ်ႉမိင်ႇမၵရုၼႃႇ လူမိင်ႇမမဵတ်ႉတႃႇ လူမိင်ႇမၵရုၼႃႇ သုၽႃႇသိတႃႇၸ ယႃႇဝႃႇၸႃႇ ဢုင်ႇတုၵ်ႉထေႇႁိ မမတုၵ်ႉထေႇႁိ ပိယေႇႁိ မမပိယေႇႁိ သိင်ႇၼေႇႁံ မမသိင်ႇၼေႇႁံ ဢုင်ႇတေႇဝလႃႇၸႃႇ သပ်ႉပလႃႇၽမ်ႇ ပိယမ်ႇ ဢေႇႁိ ဢေႇႁိ လၵ်ႉၶမူႇလီႇ တိပ်ႉပိၼ်ႇ ၸွင်ႈၼၢတ်ႈ ဢူဝ်ႈၼၢတ်ႈ ၵွင်းၼၢတ်ႈ မျၢတ်ႈ ဢပွင်း တူဝ်ႈတီႈ မႃႉမမ်ႇ ငႃႉၵူဝ်ႇ ၵိသု ဢၼ်ႇ တၶူဝ်း တင်ႇၶူဝ်း တေႇၸေႃႇ မဵတ်ႉတႃႇတေႃႇ ဢၼုၽေႃႇတေႃႇ ဢၽိၼ်ႇလႄႇ ၵေႃးၵသၼ်ႇ ၵေႃးၼၵုင်ႇ ၵသပ ၵေႃးတမ ၽယႃး လေးသူႇ လေးမျၢတ်ႈၼႃႇ 10 မျၢတ်ႈၼႃႇ တင်ႇၶူဝ်း တေႇၸေႃႇ မႃႉၸ ပႃႇတေႇတတီႇ ပိင်ႇၺႃႇ ပႃႇရမီႇ သူးတွင်း ပျေႉၸုင်ႇပႃႇလူဝ်ႇဢိ။ သႃႇထု သႃႇထု။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႈ၊ မီးၼႂ်းပပ်ႉၼႆႉၶႃႈ။ ၶၢႆပဵၼ်ပပ်ႉ ၶႅမ်ႉၼႃႇဝႃႈ။ ပေႃးဝႆႈၽြႃးၼႆႉၼႃႇ ဢဝ်ဝႆႈၽြႃး ၵၢင်ၶမ်ႈၵၢင်ၼႂ် လၢပ်ႈႁႅင်း ယွၼ်းသူးႁႂ်ႈၵေႃႈလႆႈၼၼ်ႉၼႆၵႂႃႇ။ မႂ်ႇသုင်ၶႃႈ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ ၽူင်းၼမ်ႇပၢတ်ႈ သြႃႇပႄႇမဵဝ်ႉမႃးလႄႈ ၸိၼ်းမႄႈမဵဝ်ႉမႃး ၸိၼ်းမႄႈ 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 ထႆးၼႆႉငၢၼ်း 0946674427 ဢၼ်ၼႆႉ ႁႃမႂ်ႇ ႁႃမႂ်ႇၶႃႈ။ 0949350114 ဢၼ်ၼႆႉ ႁႃမႂ်ႇၼႃႈ။ တၼိၼ်းလႃႇ တမီး ၼႃႇမေႇ ပေႇလု ၼႃႇမေႇ ပေႇလု ယလႃႇ တၼိၼ်းလႃႇ တမီး ၼႃႇမေႇ ပေႇလု ယလႃႇ။ ၶႂ်ႈလႆႈဢေႃႈ ၼိုင်ႈဢုၵ်ႉၵႃႈႁိုဝ်ၶႃႈဝႃႈ။ ၼိုင်ႈဢုၵ်ႉ 400 ၶႃႈ၊ ၼိုင်ႈဢုၵ်ႉ 400။ ပေႃးဢဝ်ဢုၵ်ႉလဵဝ်ၵေႃႈ တေတူၵ်း 450 ၵႃႈ ၵႃႈသူင်ႇ 50 ၼေႃႈ၊ 450 ပဵၼ်ၸႃႉဢုၵ်ႉ ယႂ်ႇၵႄႈ။ ၵႃႇထႃႇၵေႃႈ မီးလၢႆမဵဝ်း ၵႃႇထႃႇလီၼေႃႈ တၢၼ်ႇၼႃႇၶႃႈ။ ပေႃးသိုဝ်ႉလႆႈၵေႃႈ ၸႂ်ႉလႆႈတေႃႇၸူဝ်ႈသၢၵ်ႈ။ ဝၼ်းဢႅင်ႇၵႃႇ ဢႃႇယု 38 ပီ ၼႃႇ၊ ဝၼ်းဢႅင်ႇၵႃႇ ဢႃႇယု 38၊ 8 4 လီ 32၊ 8 5 လီ 40၊ 8 4 လီ 32 ၵိုတ်း 6 ၼေႃႈ၊ 6 7 8 ၵိုတ်း 6၊ ၵိုတ်း 6 ဝၼ်းဢႅင်ႇၵႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ၊ ၵိုတ်း 6 ဝၼ်းဢႅင်ႇၵႃႇ ဢႃႇသၢၵ်ႈ 38။ ၵူၼ်းလုၵ်ႈဝၼ်းဢႅင်ႇၵႃႇ ဢႃႇသၢၵ်ႈ 38 ပီၼႆႉ ၸူဝ်ႈလူင် တူၵ်းတူၼ်ႈမိင်ႈ ဝၼ်းသုၵ်း။ တူၼ်ႈမိင်ႈၼႆႉ မီးမၢၵ်ႇမႆႉတဵမ်တူၼ်ႈ ဢမ်ႇမီးတူဝ်သင်ယႃႉ၊ မီးမေႃႈၼမ်ႉသွင်လုၵ်ႈ မေႃႈၼမ်ႉငိုၼ်း မေႃႈၼမ်ႉၶမ်း ႁႃၵိၼ်ငၢႆႈတႄႉတႄႉ ဝႃႈၼႆယဝ်ႉ။ ၵူၼ်းဢၼ်လႆႈၶီႇၵႂၢင် လႄႇမိူင်း လႄႈ ႁၢင်ႈၵေႃႈႁၢင်ႈလီ လီၵေႃႈလီႁၵ်ႉ ၵူၼ်းႁၵ်ႉၵေႃႈၼမ် လၢပ်ႈငိုၼ်းၵေႃႈႁႅင်း လၢပ်ႈၼႃႈတၢင်းႁွင်ႇသိုဝ်ႈသိုဝ်ႈ မီးလၢပ်ႈတႄႉတႄႉ။ ပီၼႆႉ သင်ဝႃႈပႆႇမီးၽူဝ် တၵ်းလႆႈၽူဝ်ယဝ်ႉ၊ သင်ဝႃႈပႆႇမီးမေးၵေႃႈ တၵ်းလႆႈမေးယဝ်ႉ၊ တၵ်းပဵၼ်ၵူပ်ႉပဵၼ်ၵူႈယဝ်ႉ၊ ၵူၼ်းႁၵ်ႉၵေႃႈၼမ်တႄႉ၊ ၽုင်းၵၢမ်ႇၵေႃႈတေလီၶိုၼ်ႈတႄႉတႄႉ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၼႃႈႁိူၼ်းလီ ပၢႆးယူႇလီၵေႃႈၶႅမ်ႉလႄႈ တူဝ်ၸႂ်ၵတ်းယဵၼ်သိူဝ်းသႃႇတႄႉတႄႉၶႃႈဢေႃႈ။ ၼႆႉ ၶေႃႈပၼ်ၶႅမ်ႉဢႃႉ။ ၵူၼ်းဝၼ်းဢႅင်ႇၵႃႇ ဢႃႇသၢၵ်ႈ 38 ၼႃႇ၊ သႃႇထု သႃႇထု သၢမ်ၵမ်းဢႃႉ။ ၶေႃႈပၼ်ၶႅမ်ႉၼႃႇဝႃႈ။ 0991392758 ဢၼ်ၼႆႉ ႁႃမႂ်ႇၼႃႇ။ 0653458241 ဢၼ်ၼႆႉ ၸႂ်ႉလႆႈၶႃႈ။ 092570304334 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း ဢႃႇသၢၵ်ႈ 21 ဢႃႇသၢၵ်ႈ 21 83 818 82 16 မီးႁႃႈၼေႃႈ၊ မီးႁႃႈ မီးႁႃႈ ၵူၼ်းဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ၵူၼ်းဝၼ်းသုၵ်းၼေႃႈ။ ၵူၼ်းဝၼ်းသုၵ်း ဢႃႇသၢၵ်ႈ 21။ ႁေႃးၼႂ်းပပ်ႉဢၼ်မိူဝ်ႈၵႆႈၼၼ်ႉၼႃႇ ဢၼ်ဝႃႈပပ်ႉ ၼိုင်ႈပပ်ႉ 450 ပဵၼ်ၵႂၢမ်းႁေႃးၵျူဝ်ႇၵေႃႈပႃးၶႃႈၼေႃႈ။ ပီၼႆႉ ၵူၼ်းလုၵ်ႈဝၼ်း သွၵ်ႈယႃႇ ဢသၢၵ်ႈ 21 ၵျူဝ်ႇလူင်တူၵ်းတူၼ်ႈမိင်ႈ ဝၼ်းပုတ်ႉပဵၼ်ထၢတ်ႈၶမ်း ဝၼ်းပုတ်ႉပဵၼ်ထၢတ်ႈၶမ်း ဝၢႆးဝၼ်း ထၢတ်ႈၼမ်ႉၵၢင်ၼႂ် လႆႈဝႃႈ ပီၼႆႉ ၵၢမ်ႇလီတႄႉတႄႉ မီးမၢၵ်ႇမႆႉတဵမ်တူၼ်ႈ မၢၵ်ႇမူင်းႁူင်းၵွၼ်ႈတႄႉတႄႉ မၢၵ်ႇမူင်းသုၵ်းတဵမ်တူၼ်ႈ ဢမ်ႇမီးတူဝ်သင်ယႃႉ။ ပွင်ႇဝႃႈ ပီၼႆႉ ႁႃငိုၼ်းႁႃၶမ်းလႆႈၵႃႈႁိုဝ်ၵေႃႈ လႆႈၵဵပ်းလႆႈႁွမ် သိုဝ်ႉငိုၼ်းသိုဝ်ႉၶမ်းဝႆႉ တေလၢပ်ႈလီတင်းပီ ၵျူဝ်ႇလီတင်းပီ ၼႃႈၵၢၼ်လီတင်းပီ ၼႃႈႁိူၼ်းတေလီတင်းပီ လၢပ်ႈလီတင်းပီ လၢပ်ႈလူင်ၵေႃႈတေၶဝ်ႈ သင်ဝႃႈပႆႇမီးၼႃႈႁိူၼ်း ၵူၼ်းၸၢႆးၵေႃႈတၵ်းလႆႈမေး မႄႈယိင်းၵေႃႈတၵ်းလႆႈၽူဝ် တၵ်းလႆႈပဵၼ်ၵူပ်ႉပဵၼ်ၵူႈ ပီၼႆႉ ၵျူဝ်ႇလီလၢပ်ႈလီ ၵႂႃႇတၢင်းလႂ်ၵေႃႈ မီးတူဝ်သွင်တိၼ်ၶဝ်ႈ လႆႈဝႃႈမီးတၢင်းၵျေႃႇၸႂ်သိူဝ်းၸႂ်တႄႉတႄႉ။ ပီၼႆႉ တူဝ်ၸႂ်သွင်ပႃးၵတ်းယဵၼ် ၸိုၼ်ႈသႂ်တႄႉတႄႉ ၵၢၼ်ၵႃႉၵၢၼ်ၶၢႆၵေႃႈလီ သင်ပဵၼ်ၵူၼ်းမေႃႁႃငိုၼ်းႁႃၶမ်းပေႃးၼႆ လႆႈဝႃႈ ၼႃႈၵၢၼ်ႁႃငိုၼ်းႁႃၶမ်း တၵ်းၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်တႄႉတႄႉယဝ်ႉ။ ၵူၼ်းႁၵ်ႉၵူၼ်းပႅင်းၵေႃႈၼမ် ၵူၼ်းၸွႆႈၵေႃႈၼမ် ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈၵေႃႈ တေထွၵ်ႈတေမႃးတႄႉတႄႉ တေလႆႈလၢပ်ႈသပ်ႉပၵႃႇ တီႈၵူၼ်းတၢင်ႇၶိူဝ်းတၢင်ႇၸၢတ်ႈၶဝ် တင်းၼမ်တင်းလၢႆယဝ်ႉ။ ပီၼႆႉ ႁႂ်ႈၵႆႉဢွၵ်ႇၶၢဝ်းတၢင်းတႃႉ ပေႃးလႆႈဢွၵ်ႇၶၢဝ်းတၢင်းၵေႃႈ လၢပ်ႈလီတႄႉတႄႉၶႃႈယဝ်ႉ ၼႆဝႃႈ။ ၼႆႉၵူၼ်းဝၼ်းသုၵ်း ဢသၢၵ်ႈ 21 ၶႃႈၼႃႈ။ သႃႇထု သႃႇထုလႄႈ သႃႇထုသၢမ်ၵမ်း ႁေႃးပၼ်ၶႅမ်ႉၼႃႇဝႃႈ။ မိူဝ်ႈၵႆႈၵေႃႈ ႁေႃးပၼ်ၵေႃႉဢႃႈ သႃႇထုၼႆႉ သႃႇထုၼႆႉ သႃႇထုၼႆႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ၼႆဝႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ၼေႃႈ၊ 8 3 24၊ 8 4 32 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ၼေႃႈ၊ 8 3 24 မီးတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 29။ ႁေႃးပၼ်ၼႂ်းပပ်ႉၵမ်းလဵဝ်ၼႆႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 29 ပီၼႆႉ ၵျူဝ်ႇလီ ၵျူဝ်ႇတူၵ်းတီႈတူၼ်ႈမိင်ႈ ဝၼ်းသုၵ်း။ ဝၼ်းသုၵ်းလႄႈဝၼ်းပုတ်ႉ ၶဝ်ပဵၼ်တူၼ်ႈမိင်ႈၵၼ်၊ မီးမၢၵ်ႇမႆႉတဵမ်တူၼ်ႈ မၢၵ်ႇမူင်ႈၶမ်းသုၵ်းတဵမ်တူၼ်ႈ ဢမ်ႇမီးတူဝ်သင်ယႃႉ။ ပွင်ႇဝႃႈ ပီၼႆႉ ၸဝ်ႈၵျူဝ်ႇၸတႃႇ တေမီးငိုၼ်းၶမ်းၼမ်တႄႉတႄႉ၊ တေလႆႈသိုဝ်ႉၶမ်း၊ ၶမ်းၵေႃႈတေလႆႈ ငိုၼ်းၵေႃႈတေလႆႈလီ၊ လုၵ်ႈလၢင်းၵေႃႈတေလႆႈဝႃႈ၊ လၢပ်ႈသွင်တိၼ်ၵေႃႈတေလႆႈဝႃႈ၊ လၢပ်ႈသီႇတိၼ်ၵေႃႈတေလႆႈၼႆဝႃႈ။ မီးၵူၼ်းမႃးၸွႆႈပၼ်ႁႅင်းငိုၼ်းႁႅင်းၶမ်း မႃးထွၵ်ႈ ၼမ်တႄႉတႄႉ။ ပေႃးဝႃႈၶႂ်ႈလႆႈလၢပ်ႈ ႁႂ်ႈၵႂႃႇၼႃႈတၢင်းၸၢၼ်းသိုဝ်ႈသိုဝ်ႈ၊ ပေႃးၵႂႃႇႁႃငိုၼ်းၼႃႇ ၵႂႃႇတေႃႇၵႂႃႇလွင်း ၵႂႃႇၵႃႉၵႂႃႇၶၢႆ ၵႂႃႇထူဝ်းထီႇၼႆႉ ႁႂ်ႈၵႂႃႇၼႃႈတၢင်းၸၢၼ်းသိုဝ်ႈသိုဝ်ႈ။ ၵူၼ်းဢၼ်တေပၼ်လၢပ်ႈႁဝ်းၼၼ်ႉ ပဵၼ်ၵူၼ်းပီးမိူၼ်ၼင်ႇမူ ပီးမိူၼ်မူ ၵူၼ်းၽုင်ႇႁၢင်ႈမိူၼ်မူ ပီးဢုတ်းတုတ်းၼႃႇ။ ဢႅဝ်ၵေႃႈဢမ်ႇမီး ပဵၼ်လိုင်းလဵဝ်ၵၼ်ဝႆႉလႄႈ ၵူၼ်းဢၼ်တူဝ်မၼ်းမိူၼ်ၼင်ႇမူၼၼ်ႉၼႃႇ ၵူၼ်းၸိူဝ်းၼၼ်ႉ ပၼ်ၸူၵ်ႈပၼ်လၢပ်ႈႁဝ်း။ သင်ဝႃႈႁဝ်းၵႂႃႇသိုဝ်ႉထီႇၵေႃႈ ႁႂ်ႈၵႂႃႇသိုဝ်ႉတီႈၵူၼ်းဢၼ် ဢင်ႇၵႃႇလၵ်ႉၶၼႃႇၽၢင်ႁၢင်ႈ မိူၼ်ၼင်ႇမူပီးၼၼ်ႉတႃႉဝႃႈ။ ပီးၵူမ်ဢိုၼ်လိုၼ် ပီးမိူၼ်ပုင်းတလမ်ႇၼၼ်ႉၼႃႇ။ ၵူၼ်းၸိူဝ်းၼၼ်ႉၼၼ်ႉ ပဵၼ်ၵူၼ်းဢၼ်မီးငိုၼ်းမီးၶမ်း ပၼ်ၸူၵ်ႈပၼ်လၢပ်ႈႁဝ်းတင်းပီယဝ်ႉဝႃႈ။ ၼႂ်းပီၼႆႉ လၢပ်ႈယူႇၼႃႈတၢင်းၸၢၼ်းယဝ်ႉဝႃႈ။ ပေႃးၵႂႃႇၵႃႉၵႂႃႇၶၢႆၵေႃႈ ၵႃႉၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်ၵေႃႈ ၵႃႉၶၢႆလီတႄႉတႄႉဝႃႈ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၵေႃႈ တေမႃးတေထွၵ်ႈတႄႉတႄႉ။ ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈၵေႃႈ တေႁၵ်ႉႁဝ်း တေၸွႆႈထႅမ်ႁဝ်းတႄႉတႄႉ။ ၼႂ်းပီၼႆႉ ႁဵတ်းသင်ၵေႃႈ ႁၢင်ႈသၢင်ႇထုၵ်ႇၵူႈမဵဝ်းဝႃႈ။ လၢပ်ႈတေၶိုၼ်ႈၼႃႈတၢင်းႁွင်ႇသိုဝ်ႈသိုဝ်ႈယူႇယဝ်ႉဝႃႈ။ လၢပ်ႈႁႅင်းယူႇတၢင်းႁွင်ႇ ႁႂ်ႈၵႂႃႇတၢင်းႁွင်ႇတႃႉဝႃႈ။ တေၵႂႃႇၵႃႉၵႂႃႇၶၢႆ ၵႂႃႇႁႃငိုၼ်းႁႃၶမ်း ၵႂႃႇႁႃတေႃႇႁႃလွင်းၼႃႇ ၵႂႃႇထူဝ်းထီႇ ႁႂ်ႈၵႂႃႇၼႃႈတၢင်းႁွင်ႇသိုဝ်ႈသိုဝ်ႈ။ ပေႃးႁူပ်ႉၺႃးၵူၼ်းဢၼ်ပီးမိူၼ်မူ ၼၼ်ႉၵေႃႈ ပဵၼ်ၵူၼ်းတေပၼ်လၢပ်ႈႁဝ်းယဝ်ႉဝႃႈ။ ႁႂ်ႈၵႂႃႇသိုဝ်ႉထီႇတီႈၵူၼ်းဢၼ်ပီးမိူၼ်မူၼၼ်ႉတႃႉဝႃႈ။ သင်ၵႃႉၶၢႆၵေႃႈ ႁဵတ်းၵေႃႉၵူၼ်းဢၼ်ပီးမိူၼ်မူ တူဝ်မၼ်းမိူၼ်မူ ပီးဢုရုတ်ႉတုၵ်ႉ ပီးမိူၼ်ပုင်းတလမ်ႇ မၼ်းဢႅဝ်ၵေႃႈဢမ်ႇမီးဝႃႈ တူဝ်မၼ်းပဵၼ်လိုင်းလဵဝ်ၵၼ် ၼၼ်ႉပိူၼ်ႈႁွင်ႉဝႃႈ ၵူၼ်းပီးမိူၼ်မူၼႆယဝ်ႉဝႃႈ။ ၵူၼ်းၸိူဝ်းၼၼ်ႉပဵၼ်ၵူၼ်းပၼ်ၸုၵ်ႈလၢပ်ႈၸဝ်ႈၵဝ်ႇလီတႄႉတႄႉႁေႃႈဝႃႈ။ မေႃႁဵတ်းၵေႃႉၵူၼ်း ၼႃႈတၢင်းႁွင်ႇတႃႉဝႃႈ ၼႃႈတၢင်းႁွင်ႇ တေလၢပ်ႈတေၶဝ်ႈၼမ်တႄႉတႄႉၶႃႈၼႃႇ။ ဢၼ်ၼႆႉႁေႃးၼႂ်းပပ်ႉၶႃႈၼႃႇ ႁေႃးၼႂ်းပပ်ႉၼႃႇ ႁေႃးၼႂ်းပပ်ႉ။ သႃႇထုသၢမ်ၵမ်းၼႃႇ ႁေႃးပၼ်ၶႅမ်ႉၼႃႇဝႃႈ။ ႁွတ်ႈၵႂႃႇလႄႈၵမ်းၼႆႉ။ သႃႇထု သႃႇထု။ ၸူမ်းဢဝ်ၶႃႈ ပေႃးသႃႇထုသၢမ်ၵမ်းၵေႃႈ ၸူမ်းဢဝ်။ သႃႇထု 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 သႃႇထု။ ၵုသူဝ်ႇယႂ်ႇၼႃႇဝႃႈ သႃႇထုသၢမ်ၵမ်းၼႆႉ ႁဝ်းၵေႃႈလႆႈၵုသူဝ်ႇ သူၸဝ်ႈၵေႃႈလႆႈၵုသူဝ်ႇၼၼ်ႉၼႃႇ။ ၵမ်းၼႆႉႁမ်ႉ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 37 ၼေႃႈ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 37၊ 8 3 24၊ 8 4 32 ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 37 ၼႃႇ။ ပေႃးၽႂ်ၶႂ်ႈလႆႈပပ်ႉၵေႃႈ သင်ႇမႃးၼႃႇ၊ ၼိုင်ႈပပ်ႉ 450 သူင်ႇထိုင်တီႈၶႃႈ။ ဢၼ်ပေႃႈသြႃႇႁေႃးမိူဝ်ႈၼႆႉၼႆႉ ပဵၼ်ပပ်ႉတႃႇၶၢႆၶႃႈၼႆႉ၊ ပဵၼ်ပပ်ႉၶၢႆၶႃႈ ပဵၼ်ပပ်ႉၶၢႆ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 37 ၸမ်ႉဝႃႈ ၵဵဝ်ႇတူၼ်ႈမိင်ႈတူၵ်းတီႈယႃႇႁူႉလႄႈဝႃႈ ၼိူဝ်တူၼ်ႈမႆႉၼၼ်ႉ ဢမ်ႇမီးမၢၵ်ႇသင်သေလုၵ်ႈ၊ မီးၼူၵ်ႉလၢႆလၢႆတူဝ်မႃးယူႇဝႆႉ၊ လႆႈဝႃႈမႃးႁႃၵိၼ်ႁႃယမ်ႉၵေႃႈ ဢမ်ႇလႆႈၵိၼ်မၢၵ်ႇမႆႉ၊ ၼူၵ်ႉၸိူဝ်းၼၼ်ႉၵေႃႈ ဢမ်ႇလႆႈၵိၼ်မၢၵ်ႇမႆႉ မိူၼ်ၼၼ်ၶႃႈယဝ်ႉဝႃႈ။ ပီၼႆႉ ၵူၼ်းဢႅင်ႇၵႃႇ ဢသၢၵ်ႈ 37 ၼႆႉဝႃႈ ၵႂႃႇတၢင်းလႂ်ၵေႃႈ ပွင်ႇဝႃႈတေႁႃၵိၼ်ယၢပ်ႇ လႆႈယၢပ်ႇတႄႉတႄႉဝႃႈ။ ပီၼႆႉ မီးၵွင်ႈၵၢင်ႇ မီးႁွၵ်ႇမီးလႅဝ်း မီးၵွင်ႈမီးၵၢင်ႇ မီးလၢၵ်ႈၼၢၵ်ႈ ၸိူင်ႉႁိုဝ်ၵေႃႈ ဝႆႉသတိလီလီ ၸၢင်ႈပဵၼ်ၽေးတေႃႇႁဝ်းၶိုၼ်းယဝ်ႉဝႃႈ။ သင်ဝႃႈမီးၵွင်ႈၵၢင်ႇ လၢၵ်ႈၼၢၵ်ႈ လႅဝ်း ႁွၵ်ႇ ၸိူဝ်းၼႆႉၵေႃႈ ဝႆႉသတိလီလီ ၸၢင်ႈပဵၼ်ၽေးတေႃႇတူဝ်ၵဝ်ႇၶိုၼ်း။ ၼႂ်းပီၼႆႉ ၶူဝ်းၶွင်ငိုၼ်းၶမ်း ၸၢင်ႈလူႉၸၢင်ႈသုမ်းယဝ်ႉ၊ ၸၢင်ႈလႆႈၽၢတ်ႇလႆႈယၢၼ်ၵၼ်တင်း ၵူၼ်းၼႂ်းႁိူၼ်းလႂ်၊ ၸၢင်ႈလႆႈဢွၵ်ႇႁိူၼ်းလႂ်၊ ၸၢင်ႈလႆႈၽၢတ်ႇယၢၼ်ပေႃႈမႄႈပီႈၼွင်ႉလႂ်၊ ၸၢင်ႈပဵၼ်ယေႃးၵႃႇ ႁူဝ်ၸႂ်ၵပ်ႉ ႁူဝ်ၸႂ်သတ်ႉ တွင်ႉၵပ်ႉ တွင်ႉသတ်ႉ တွင်ႉယိင်ႈလႂ်ဝႃႈ။ ပီၼႆႉ ယႃႇပေၵိၼ်ၼိူဝ်ႉမူ၊ သင်လႆႈၵိၼ်ၼိူဝ်ႉမူၵေႃႈ ၸၢင်ႈပဵၼ်ယေႃးၵႃႇ ၼင်ႇၵႃႈဝႃႈမႃးယဝ်ႉ။ ပီၼႆႉ ၸၢင်ႈလႆႈၽၢတ်ႇလုၵ်ႈ ၽၢတ်ႇလၢင်း ၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇတီႈယူႇတၼ်းသဝ်း။ ပီၼႆႉ ၸၢင်ႈလူႉၸၢင်ႈလႅဝ်ယဝ်ႉ။ ၸဵင်ႇႁွင်ႇဝၼ်းတူၵ်း ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်းဝႃႈ။ ၸၢင်ႈထူပ်းၽေးဢၼ်ႇတရႄႇ ဢၼ်တီႈႁဝ်းဢမ်ႇမုင်ႈဢမ်ႇမွင်းသေ ၸၢင်ႈထူပ်းလႆႈငၢႆႈငၢႆႈယဝ်ႉ။ ၸၢင်ႈမီးၽေးၵိုင်ႉၵၢင်ႉ ပေႃႇပဵၼ်မႃးလႄႈ ၸၢင်ႈပဵၼ်ၽေး ၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ ႁွၵ်ႇလႅဝ်းမိတ်ႈ ၸိူဝ်းၼၼ်ႉယဝ်ႉ။ ႁႂ်ႈဝႆႉသတိသေ ပီၼႆႉ ဝႆႉသတိ သူပ်းၵႂၢမ်းတႄႉတႄႉဝႃႈ ၸၢင်ႈမီးဢမူႉတြႃး ၸၢင်ႈလႆႈၶိုၼ်ႈလုမ်းၶိုၼ်ႈသၢၼ်လႂ်ယဝ်ႉ။ တၢင်းမႆႈၵေႃႈ တၵ်းၼမ်တႄႉတႄႉ။ ဝႆႉသတိ သူပ်းၵႂၢမ်း လၢတ်ႈလွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ ၵွပ်ႈပိူဝ်ႈ သူပ်းၸဝ်ႈၵဝ်ႇလႄႈ ၸၢင်ႈလႆႈၶိုၼ်ႈလုမ်း ၶိုၼ်ႈၸၢႆးယဝ်ႉ။ တၢင်းပဵၼ်ၸမ်ႉ ၸၢင်ႈပဵၼ်တီႈတွင်ႉလႂ်ဝႃႈ ၸၢင်ႈပဵၼ်ၶူမ်း ပဵၼ်ယေႃးၵႃႇလႂ် ၸိူဝ်းၼႆႉလႂ်ယဝ်ႉ။ ႁႂ်ႈဝႆႉသတိသေ မႄးၵျူဝ်ႇမႄးၵိင်း ဝႆႈၽြႃးလွင်းသွမ်း ႁဵတ်းတၢင်းလူႇတၢင်းတၢၼ်း ႁဵတ်းတၢင်းလီ ၼမ်ၼမ်တႃႉ ၸဝ်ႈသတ်ႉတႃႇဢိူၺ်း ၼႆဝႃႈ။ ဢၼ်ၼႆႉ ႁေႃးပၼ်ၼႂ်းပပ်ႉၶႃႈၼႃႈ၊ ႁေႃးၼႂ်းပပ်ႉပၼ်ၵူၺ်းၶႃႈ၊ ႁေႃးၼႂ်းပပ်ႉပၼ်ၵူၺ်းၼႃႈ။ သႃႇထု သႃႇထု သၢမ်ၵမ်းႁႂ်ႈလႆႈ တူၺ်းပၼ်ၼေႃႈၶႃႈ။ ၵမ်းၼႃႈ ယွၼ်းဢၶႂၢင်ႉၵႂႃႇဢဝ်ၼမ်ႉႁႂ်ႈၵွၵ်းမႃး၊ မိူဝ်ႈၼႆႉ ပႆႇလႆႈဢဝ်ၼမ်ႉၼဵင်ႈမႃး၊ ၵမ်းတေငဝ်ၼွၼ်း ပေႃးဢမ်ႇလႆႈၵိၼ်ၼမ်ႉၼဵင်ႈၼႃႈ။ ၵိၼ်ၼမ်ႉၼဵင်ႈ ၵိၼ်ၼမ်ႉမႆႈသႂ်ႇမၢၵ်ႇၽႃႈႁႂ်ႈၼႆၵွၼ်ႇၼႃႈ။ ယွၼ်းဢၶႂၢင်ႉၵမ်းဢွၼ်ႇ။ ၸိုဝ်ႈဝႃႈ ၸၢႆးၽူၺ်း ၵိူတ်ႇဝၼ်းဢႃႇလႆႈ။ ၸၢႆးၽူၺ်း ၵိူတ်ႇဝၼ်းၽတ်းဢေႃႈ။ ၸၢႆးၽူၺ်း ၵိူတ်ႇဝၼ်းၽတ်းၶႃႈ။ ၸၢႆးၽူၺ်း ၵိူတ်ႇဝၼ်းၵျႃႇသပတေးၼႃႇ၊ ၵိူတ်ႇဝၼ်းၵျႃႇသပတေး။ ၸၢႆးၽူၺ်း ၵိူတ်ႇဝၼ်းၵျႃႇသပတေး၊ ပေႃးပဵၼ်ထႆးၵေႃႈ ဝၼ်းၽတ်းၼေႃႈ၊ ဝၼ်းၽတ်း။ ၸၢႆးၽူၺ်း ၵိူတ်ႇဝၼ်းၽတ်းၶႃႈ။ ဢဝ်ၶႃႈ သီၶၢဝ်ဢႃႈ။ သႃႇထု သႃႇထုၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 24 ၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 24၊ 8 3 24 ၶႃႈၼေႃႈ။ 8 3 24၊ 8 3 24 ၵေႃႈ ၵိုတ်းတူဝ်သီႇၶႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 24။ ၼိုင်ႈ သွင် သၢမ် သီႇ ၶႃႈ။ ထွမ်ႇၶႃႈၼႃႈ၊ ၵူၼ်းဝၼ်းသုၵ်း ဢသၢၵ်ႈ 24၊ ၵူၼ်းဝၼ်းသုၵ်း ဢသၢၵ်ႈ 24 ပီၼႆႉ ၸူဝ်ႈတူၼ်ႈမိင်ႈ တူၵ်းတီႈဢၢင်ႇၵႃႇ မီးလိင်းသွင်တူဝ် ယူႇၼိူဝ်တူၼ်ႈမႆႉ လႄႈ ပိတ်းၵိၼ်မၢၵ်ႇမၼ်းမူတ်းယဝ်ႉ။ ၵႃႈပဵၼ်မၢၵ်ႇမႆႉတင်းသဵင်ႈ ယူႇဝႆႉၼႂ်းမိုဝ်းလိင်းယဝ်ႉ၊ လိင်းၶဝ်ၵိၼ်မူတ်းယဝ်ႉ။ တီႈတူၼ်ႈမႆႉသမ်ႉ မီးသၢင်ႇသီႈလူင်ပႂ်ႉဝႆႉလႄႈ သၢင်ႇသီႈၵိၼ်ၼိူဝ်ႉ လိင်းၵိၼ်မၢၵ်ႇမႆႉ။ ၵွပ်ႈပိူဝ်ႈၼၼ်လႄႈ ပီၼႆႉ ၵူၼ်းလုၵ်ႈဝၼ်း ၵူၼ်းဝၼ်းသုၵ်း ဢသၢၵ်ႈ 24 လႆႈသတိသူပ်းၵႂၢမ်း တႄႉတႄႉဝႃႈဝႃႈယဝ်ႉ။ ၸၢင်ႈမီးတၢင်းမႆႈၸႂ် ၽၢႆႇႁႃငိုၼ်းၵေႃႈ ၸၢင်ႈမီးပၼ်ႁႃၵၼ်၊ ၽၢႆႇၵႃႉၶၢႆၵေႃႈ ၸၢင်ႈလူႉၸၢင်ႈသုမ်းလႄႈ ၸၢင်ႈမီးပၼ်ႁႃၵၼ်၊ ပိူၼ်ႈၸၢင်ႈလၵ်ႉလႂ် ၸၢင်ႈၺႃးၽေးလႂ်၊ ၵူၼ်းၼွၵ်ႈႁိူၼ်း တင်းၵူၼ်းၼႂ်းႁိူၼ်း ဢမ်ႇထုၵ်ႇဢမ်ႇမႅၼ်ႈၵၼ်လႂ်၊ ပိူၼ်ႈၸၢင်ႈႁႃတၢင်းၽိတ်းသႂ်ႇလႂ်ဝႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 24 ၶႃႈၼေႃႈ။ ၸူဝ်ႈတူၼ်ႈမိင်ႈ တူၵ်းတီႈတူၼ်ႈမႆႉႁႅင်ႈ၊ မီးလိင်းသွင်တူဝ် ယူႇၼိူဝ်တူၼ်ႈမႆႉ၊ ၵႃႈပဵၼ်မၢၵ်ႇမႆႉၼၼ်ႉ လိင်းပိတ်းၵိၼ်မူတ်းယဝ်ႉဢႃႈ။ တီႈငဝ်ႈတူၼ်ႈမႆႉသမ်ႉ မီးသၢင်ႇသီႈပႂ်ႉၵိၼ်ဝႆႉလႄႈ ပေႃးလိင်းတူၵ်းမႃးၵေႃႈ သၢင်ႇသီႈတေၵိၼ်ၼိူဝ်ႉလိင်းယဝ်ႉ။ ဢေႃႈ ၼႃႈ။ ပေႃးလိင်းတူၵ်းမႃးၵေႃႈ သၢင်ႇသီႈတေၵိၼ်ၼိူဝ်ႉလိင်းယဝ်ႉဢႃႈ။ ပီၼႆႉ ၸၢင်ႈလႆႈၽၢတ်ႇလႆႈယၢၼ်ၵၼ်ယဝ်ႉဢႃႈ။ ပီၼႆႉ ၸၢင်ႈမီးတၢင်းမႆႈၸႂ်ၼမ်တႄႉတႄႉ။ ၽၢႆႇႁႃငိုၼ်းၵေႃႈ ၸၢင်ႈလူႉၸၢင်ႈသုမ်းယဝ်ႉဢႃႈ။ ၸၢင်ႈလႆႈၶၢမ်ႇတၢင်းပိူၼ်ႈလၵ်ႉလႂ်၊ ၸၢင်ႈၺႃးၽေးလႂ်ဝႃႈ၊ ၵူၼ်းၼွၵ်ႈႁိူၼ်း တင်းၵူၼ်းၼႂ်းႁိူၼ်း ဢမ်ႇမႅၼ်ႈၵၼ်လႂ်၊ ပိူၼ်ႈၸၢင်ႈႁႃတၢင်းၽိတ်းသႂ်ႇၸဝ်ႈၵဝ်ႇယဝ်ႉဢႃႈ။ ႁႂ်ႈဝႆႉသတိတႄႉတႄႉတႃႉ။ လွင်ႈလဵၵ်ႉၵေႃႈ ၸၢင်ႈယဵၼ်းပဵၼ်လွင်ႈယႂ်ႇ၊ ၸၢင်ႈလႆႈၶိုၼ်ႈထိုင်လုမ်းထိုင်ၸၢႆးယဝ်ႉ။ ၸဵင်ႇၸၢၼ်းဝၼ်းဢွၵ်ႇ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်း၊ လႆႈသတိသူပ်းၵႂၢမ်းတႄႉတႄႉၶႃႈ ၼႃႈၶႃႈ။ တူၺ်းတင်းသွင်ၵေႃႉၼေႃႈ၊ တူၺ်းၵေႃႉလဵဝ်။ ဢသၢၵ်ႈၵႃႈႁိုဝ်၊ ဢသၢၵ်ႈ 22 ၵိူတ်ႇဝၼ်းသင်။ ၵိူတ်ႇဝၼ်းဢင်းၵၢၼ်း။ ဝၼ်းဢင်းၵၢၼ်း။ 8 3 24၊ 8 1 8၊ 8 2 16၊ 8 2 16 ၵေႃႈမီး 4 5 6၊ မီး 6၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ထၢမ်ၼႃႈ ႁေႃးပၼ်ၼႃႈ ႁေႃးၵၼ်ၼႆႉ ပေႃးဝႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်း ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 22 ပီၼႆႉ တူၼ်ႈမိင်ႈ တူၵ်းတီႈၸူဝ်ႈဝၼ်းသုၵ်း ပီၼႆႉ မၢၵ်ႇမႆႉတဵမ်တူၼ်ႈ မၢၵ်ႇမူင်ႈသုၵ်းတဵမ်တူၼ်ႈ ပီၼႆႉ တၵ်းလႆႈသိုဝ်ႉၶမ်းၼမ်တႄႉတႄႉ ငိုၼ်းၶမ်းတေၶဝ်ႈၼမ်တႄႉတႄႉ လၢပ်ႈတူဝ်သွင်တိၼ်ၵေႃႈတေၶဝ်ႈ တူဝ်သီႇတိၼ်ၵေႃႈတေၶဝ်ႈ ငိုၼ်းၶမ်းၵေႃႈတေလႆႈငၢႆႈတႄႉတႄႉယဝ်ႉ။ ပီၼႆႉ မီးမဵတ်ႉတႃႇႁႅင်း ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉၵူၼ်းၸွႆႈယဝ်ႉ။ ပီၼႆႉ လႆႈယိပ်းမေႃႈဢုမ်ၶမ်းဝႆႉလႄႈ ပီၼႆႉ တၵ်းလၢပ်ႈလီတင်းပီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇတင်းပီ ၼႃႈတႃၸိုၼ်ႈၵီႈ မိူၼ်မွၵ်ႇမူဝ်ၼၼ်ႉယဝ်ႉ။ ၵႂႃႇတၢင်းလႂ် မီးၵူၼ်းႁၵ်ႉၼမ်တႄႉတႄႉ ၽုင်းၵၢမ်ႇၵေႃႈၶိုၼ်ႈ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၸိူင်ႉၼၼ်ယဝ်ႉ။ ၼႂ်းပီၼႆႉ လၢပ်ႈယူႇတၢင်းႁွင်ႇသိုဝ်ႈသိုဝ်ႈ ပေႃးၵႂႃႇသိုဝ်ႉထီႇ ၵႂႃႇထူဝ်းထီႇ ၵႂႃႇၵႃႉၵႂႃႇၶၢႆ ၵႂႃႇတေႃႇၵႂႃႇလွင်း ႁႂ်ႈၵႂႃႇၼႃႈတၢင်းႁွင်ႇသိုဝ်ႈသိုဝ်ႈ။ ၵူၼ်းပီး ဢသႃႇၺူဝ်ႇ ၼိူဝ်ႉသႃႇၺူဝ်ႇ သႃႇၺူဝ်ႇၼၼ်ႉ ပဵၼ်ၵူၼ်းပၼ်ၸူၵ်ႈပၼ်လၢပ်ႈႁဝ်းယဝ်ႉ။ သင်ဝႃႈၵႂႃႇထူဝ်းထီႇၵေႃႈ ႁႂ်ႈသိုဝ်ႉတီႈၵူၼ်းပီး ၼိူဝ်ႉသႃႇၺူဝ်ႇ သႃႇၺူဝ်ႇၼၼ်ႉတႃႉ တၵ်းလႆႈလၢပ်ႈတီႈၶဝ် တႄႉတႄႉယူႇယဝ်ႉ။ ပီၼႆႉ လၢပ်ႈလီတႄႉတႄႉ ၵူၺ်းၵႃႈ ဢၼ်ၼႃႈတၢင်းႁွင်ႇၼၼ်ႉ ႁႅင်းလိူဝ်ပိူၼ်ႈယဝ်ႉ။ ပီၼႆႉလီယူႇၼႃႇ လီၵူႈမဵဝ်း။ လီၵူႈမဵဝ်းၶႃႈ။ ပီၼႆႉ ဝႆႉၸႂ်ၵျေႃႇၵျေႃႇလႃႈၼႃႇ။ ဢေႃႈၶႃႈ မၼ်းတေၶဝ်ႈၵႂႃႇ မၼ်းတေႁေႃႈလီဢဝ်လူး ႁေႃႈလီဢဝ်ၶႃႈ။ ၶႃႈ သိုဝ်ႉတႆႈၸဵမ် ဢၼ်ၵႃႉၶၢႆၵႃႈၶႃႈ။ ၼိုင်ႈတူၼ်ႈ 300 ပႆႇၵၢင်ႈ ပဵၼ်ၶူး 400-600 တႆႈၼႆႉ တႆႈ 2 ဝၼ်းၼႆႉ တႆႈဝၼ်းၵိူတ်ႇတူၼ်ႈ တႆႈဝၼ်းထွၵ်ႈတူၼ်ႈ ဢဝ်မိူဝ်းတႆႈႁင်းၵူၺ်းၵေႃႈလႆႈ ၶႂ်ႈတႆႈၵႃႈၼႆႈၵေႃႈလႆႈ။ ၶႃႈၼႃႇ ႁူႉဝႃႈၶႃႈၼႆႉ ၵူၼ်းၵူႈၵွင်ၼႆႉၼႃႇ ၼႆႉ ၵူၼ်းလီႁဝ်း တွင်းဝၼ်းၵိူတ်ႇ ဝၼ်းၵိူတ်ႇဝၼ်းလီႁႂ်ႈၵေႃႈ ဢမ်ႇႁူႉၶႃႈ တေၸိုဝ်ႈလဵဝ် ႁွင်ႉၼၢင်းလႅင်ဢေႃႈ။ ၼၢင်းၵိူတ်ႇဝၼ်းပုတ်ႉဢေႃႈ။ ဝၼ်းပုတ်ႉမႅၼ်ႈၼေႃႈ။ ဝၼ်းပုတ်ႉဢေႃႈ။ ၼူၼ်း လုၵ်ႈၵေႃႈၼၼ်ႉ ၼူၼ်းၸိၵ်ႇလႄႈ ၸႂ်ႈယဝ်ႉဝႃႈ။ ၼူၼ်းၸိၵ်ႇၼႆႉ မႅၼ်ႈၼႃႇၶႃႈ။ ယိင်းတူဝ်ပၢႆၸၢႆးတူဝ်ငၢမ်းၼၼ်ႉၼႃႇ။ ဢၼ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်လၢႆး။ ဢၼ်ၼၼ်ႉ လုၵ်ႈၶွင်လုၵ်ႈၼႆႉ ၵိူတ်ႇဝၼ်းပုတ်ႉ တူဝ်တႆႈဝၼ်းပုတ်ႉတူဝ်ၼိုင်ႈ တႆႈဝၼ်းၸၼ်တူဝ်ၼိုင်ႈ ပဵၼ်ဝၼ်းထွၵ်ႈၼႃႇ။ ဝၼ်းၸၼ်ၵေႃႈထွၵ်ႈ ဝၼ်းပုတ်ႉ ဝၼ်းသဝ်ၵေႃႈထွၵ်ႈ ဝၼ်းပုတ်ႉၼႃႇ။ လိူၵ်ႈဢဝ် 2 ဝၼ်း။ ၶႃႈၵေႃႈ ၼၼ်ႉ ငူင်းဝႃႈ ပိူၼ်ႈထၢမ်ဝႃႈ ၶဝ်ၵႂႃႇၼႆၼေႃႈ။ ပိူၼ်ႈထၢမ်ဝႃႈ ၵိူတ်ႇဝၼ်းသင်ဢႃႈ ၶႃႈၵေႃႈဢမ်ႇႁူႉ ၸဝ်ႈတၢင်းတီႈထၢမ်ႁူႉ ၶႃႈၵေႃႈ ၸဝ်ႈတၢင်းထၢမ်ႁူႉၼၼ်ႉၼႃႇၼေႃႈ။ ၵိူတ်ႇဝၼ်းပုတ်ႉၼႆႉ ၵိူတ်ႇဝၼ်းပုတ်ႉ။ ဢေႃႈ ၵွၼ်ႇပႆမႃးဢဝ်ၶႃႈၼေႃႈ။ ဢဝ်မိူဝ်းထူဝ်းမိူဝ်း ယင်းမိူဝ်းထူဝ်းမႃးလႄႈ။ ဢေႃႈ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ၵွၼ်ႇပႆမႃးၵၼ် ၶႃႈ ၼႃႇၼေႃႈ။ ၶႃႈ။ ၼႆႉ ၽြႃးပဵဝ်ပွင်ၽႃႉ ၽြႃးပဵဝ်ပွင်ၽႃႉ ၵိုတ်းဝႆႉထႅင်ႈႁႃႈသူႇၼေႃႈ။ ၽြႃးပဵဝ်ပွင်ၽႃႉၼႆႉ မီးၵိုတ်းယူႇႁႃႈသူႇ၊ ၼိုင်ႈသူႇၼႆႉ 999 ဝၢတ်ႇၶႃႈ။ ၼိုင်ႈသူႇၼႆႉ 999 ဝၢတ်ႇၼႃႇ။ ပေႃးၽႂ်ၶႂ်ႈလႆႈ ၸဝ်ႈၽြႃးပဵဝ်ပွင်ၽႃႉ ၵေႃႈမီးႁႃႈသူႇၼႃႇ၊ မီးႁႃႈသူႇ။ ပေႃးမူတ်းၵေႃႈမူတ်းယဝ်ႉၶႃႈၼေႃႈ၊ မီးႁႃႈသူႇ။ ဢၼ်ၼႆႉၵေႃႈ ၼိုင်ႈသူႇၼႆႉ 999 ဝၢတ်ႇၶႃႈၼႃႇ။ ၽြႃးပဵဝ်ပွင်ၽႃႉၼႆႉ ပွင်ၸိူင်ႉၼႆၶႃႈ။ ပွင်ထိုင်ၸိၵ်းၼႆႉ ပိူၼ်ႈႁွင်ႉပဵဝ်ပွင်ၽႃႉၼေႃႈ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ ၼိုင်ႈသူႇၼႆႉ 999 ဝၢတ်ႇၶႃႈၼႃႈ။ ဢၼ်ၼႆႉ ၽြႃးပဵဝ်ပၢင်ႇၾႃႉၶႃႈ။ ၽြႃးပဵဝ်ပၢင်ႇၾႃႉ ၵိုတ်းႁႃႈသူႇၶႃႈ။ ၽြႃးပဵဝ်ပၢင်ႇၾႃႉၼႃႈ ၸဝ်ႈၽြႃးပဵဝ်ပၢင်ႇၾႃႉ ၵိုတ်းႁႃႈသူႇ ပႃးၽႂ်ၶႂ်ႈလႆႈ ၼိုင်ႈသူႇ 999 ဝၢတ်ႇၶႃႈၼႃႈ။ ၽြႃးပဵဝ်ပၢင်ႇၾႃႉ ၵိုတ်းႁႃႈသူႇၶႃႈၼႃႈ။ ပေႃးသဵင်ႈမူတ်းၵေႃႈ သဵင်ႈယဝ်ႉၼႃႈ။ ၵူၼ်းဝၼ်းဢႅင်ႇၵႃႇ ဢႃႇသၢၵ်ႈ 33 ပီၼႃႈၶႃႈ။ ၵူၼ်းဝၼ်းဢႅင်ႇၵႃႇ ဢႃႇသၢၵ်ႈ 33 ပီၼႃႈ။ ဢႃႇသၢၵ်ႈ 33 ၼႆႉ 8 18၊ 8 2 16၊ 8 3 24၊ 8 4 32 ၵိုတ်းတူဝ်ၼိုင်ႈ ၵိုတ်းတူဝ်ၼိုင်ႈ။ ၵူၼ်းလုၵ်ႈဝၼ်းဢႅင်ႇၵႃႇ ဢႃႇသၢၵ်ႈ 33 ပီၼႆႉ ၸူဝ်ႈတူၼ်ႈမိင်ႈတူၵ်းတီႈတူၼ်ႈမႆႉႁႅင်ႈ လႆႈယူႇတီႈတူၼ်ႈမႆႉႁႅင်ႈ မၢၵ်ႇမႆႉၵေႃႈဢမ်ႇမီးသေလုၵ်ႈၼႃႈ၊ မႂ်မၼ်းၵေႃႈဢမ်ႇမီး လႆႈယူႇတီႈတူၼ်ႈမႆႉႁႅင်ႈၼၼ်ႉယဝ်ႉ။ ပီၼႆႉ ပွင်ႇဝႃႈ ႁိူတ်ႇႁႅင်ႈ ႁႅင်ႈႁိူတ်ႇ တႄႉတႄႉယဝ်ႉ။ ၵွပ်ႈပိူဝ်ႈဝႃႈ မၢၵ်ႇမႆႉၵေႃႈဢမ်ႇမီး မႂ်မႆႉၵေႃႈဢမ်ႇမီး သင်ပဵၼ်ၵူၼ်းၵေႃႈ ႁႃတီႈပိုင်ႈၵေႃႈဢမ်ႇမီး လၢပ်ႈၵေႃႈဢမ်ႇမီး ၼႃႈၵၢၼ်ၵေႃႈဢမ်ႇလီ တၢင်းမႆႈၸႂ်ၵေႃႈၼမ် တၢင်းမႆႈၸႂ်ၵေႃႈၼမ် ၽၢႆႇႁႃငိုၼ်းၵေႃႈ ယၢပ်ႇၽိုတ်ႇတႄႉတႄႉ တၢင်းၵႃႉတၢင်းၶၢႆၵေႃႈ ဢမ်ႇမိူၼ်ၼင်ႇၸႂ် ၸၢင်ႈလူႉၸၢင်ႈသုမ်းလႂ်ယဝ်ႉ ၸၢင်ႈလႆႈၶၢမ်ႇတၢင်းပိူၼ်ႈလၵ်ႉ ၶူဝ်းၶွင်လႂ် ၸၢင်ႈၺႃးၽေးလႂ် ၸၢင်ႈမီးၵူၼ်းႁဵတ်းဢမ်ႇလီတီႈႁဝ်းလႂ် ပိူၼ်ႈၵျၢမ်ႇဢမ်ႇလီလႂ် ပိူၼ်ႈၶႃႈၸိုဝ်ႈၶၢႆသဵင်လႂ် ပိူၼ်ႈၸၢင်ႈႁႃတၢင်းၽိတ်းသႂ်ႇလႂ် ၸိူဝ်းၼႆႉယဝ်ႉ။ ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ၸၢင်ႈလႆႈယိၼ်းယဝ်ႉ။ ပီၼႆႉ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်း ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းဢွၵ်ႇ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်းလႃးလႃး။ ပေႃးၵႂႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ မီးၽေးၼမ်တႄႉတႄႉၶႃႈ။ ဝႆႉသတိလီလီသေယူႇတႃႉ။ ပီၼႆႉ ၸူဝ်ႈၵေႃႈဢမ်ႇလီ လၢပ်ႈၵေႃႈဢမ်ႇႁႅင်း ပဵၼ်ၼင်ႇတူၼ်ႈမႆႉႁႅင်ႈ ဢမ်ႇမီးမႂ် ဢမ်ႇမီးမၢၵ်ႇၼၼ်ႉၶႃႈယဝ်ႉၼႃႈ။ ၵူၼ်းဝၼ်းဢင်ႇၵႃႇ ဢႃႇသၢၵ်ႈ 33 သႃႇထုလႄႈ ႁေႃးပၼ်ၶႅမ်ႉဢဝ်ၼႃႈ။ တႆႈတဵၼ်းၸူဝ်ႈႁႂ်ႈလႄႈ ၸၢင်ႈႁႂ်ႈလႄႈ မၼ်းတူၵ်းလွၵ်းလႂ် ယူႇလွၵ်းၼၼ်ႉၼႃႇၼေႃႈ။ မၼ်းပဵၼ်ၸူဝ်ႈၵိင်းပဵၼ်ဢဝ်ၼေႃႈ။ မၼ်းထိုင်ၵိင်းပဵၼ်ၸိူင်ႉၼၼ်ၶႃႈ၊ မၼ်းထိုင်ပဵၼ်ၸိူင်ႉၼၼ်ၶႃႈ။ သႃႇထု သႃႇထုၶႃႈဝႃႈ သႃႇထုၶႃႈ။ ၵူၼ်းဝၼ်းဢႃးတိတ်ႉ ဢႃႇယု 20 ဝႃႈ၊ ၵူၼ်းဝၼ်းဢႃးတိတ်ႉ ဢႃႇယု 20၊ 8 2 16၊ 8 2 16 ၼႆႉ ၵိုတ်းတူဝ်သီႇၼေႃႈ၊ ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 21 ၼႃႈ။ ႁေႃးပၼ်ၼႂ်းပပ်ႉၼႆႉ ႁေႃးၼႂ်းပပ်ႉၼႆႉ။ ၵူၼ်းဝၼ်းဢႃးတိတ်ႉ ဢႃႇယု 21 ပီၼႆႉ ၸူဝ်ႈတူၼ်ႈမိင်ႈ တူၵ်းတီႈဝၼ်းပုတ်ႉ၊ ၸူဝ်ႈတူၼ်ႈမိင်ႈ မီးမၢၵ်ႇတဵမ်တူၼ်ႈ မၢၵ်ႇမႆႉတဵမ်တူၼ်ႈ ယွင်ၶဝ်ႈတဵမ်ယွင် ၶဝ်ႈပိူၵ်ႇတဵမ်ယွင် ၶဝ်ႈသၢၼ်တဵမ်ထၢင်ဝႃႈ ၶဝ်ႈပိူၵ်ႇတဵမ်ယွင် ၶဝ်ႈသၢၼ်တဵမ်ထၢင် ဢမ်ႇမီးတူဝ်သင်ယႃႉ လႆႈဝႃႈလီတႄႉတႄႉဝႃႈ။ ပီၼႆႉ လႆႈပဵၼ်ၵူၼ်းၵၢမ်ႇယႂ်ႇ မိူၼ်ၼင်ႇလႆႈၶီႇၸၢင်ႉ ႁွပ်ႇမေႃႈဢုမ်ၶမ်းဝႆႉၼၼ်ႉယဝ်ႉ။ ၵူၼ်းၵေႃႉၼႆႉ ၼႂ်းပီၼႆႉ တၵ်းလႆႈငိုၼ်းၶမ်းၼမ်တႄႉတႄႉယဝ်ႉ။ မေႃၵႃႉမေႃၶၢႆၵေႃႈ ႁႂ်ႈၶတ်းၸႂ်ၵႃႉၶၢႆတႃႉ ၶၢႆလီတႄႉတႄႉ။ ႁႃငိုၼ်းႁႃၶမ်း တၵ်းလႆႈၼမ် လူၼ်ႉမိုဝ်းယဝ်ႉ။ ႁဵတ်းသင်ၵေႃႈ လၢပ်ႈလီ လၢပ်ႈလူင်ၵေႃႈတၵ်းလႆႈ။ ပီၼႆႉ သင်ပႆႇမီးၽူဝ်ၵေႃႈ တၵ်းလႆႈၽူဝ်၊ သင်ပႆႇမီးမေးၵေႃႈ တၵ်းလႆႈမေး၊ တၵ်းမီးၵူပ်ႉမီးၵူႈ၊ တၵ်းမီးလုၵ်ႈမီးလၢင်း၊ တၵ်းလႆႈမီးၵႃး လူတ်ႉယူၼ်း လူတ်ႉၶိူင်ႈ ၵႃးဢွၼ်ႇၵႃးလူင် သၢင်ႇၵႄႇၵႃး ငိုၼ်းၶမ်း တၢင်းႁၵ်ႉ ၸိူဝ်းၼႆႉ တဵမ်ထူၼ်ႈယဝ်ႉ။ တူဝ်ၸႂ်သွင်ပႃးၵေႃႈ ၵတ်းယဵၼ်လီ ၸိုၼ်ႈပၢင်ႇတႄႉတႄႉ။ ပီၼႆႉ ၵႃႈၼင်ႇၶႂ်ႈလႆႈၶႂ်ႈပဵၼ် ၸဝ်ႈၵဝ်ႇၵေႃႈ လုၵ်ႉၸဝ်ႉၸဝ်ႉ ဝႆႈဢဝ်တီႈၽြႃး သူးတွင်းသေ ႁဵတ်းၵႂႃႇတႃႉ ဢလူဝ်ႇတၵ်းတဵမ်ထူၼ်ႈ ပျေႉၸုင်ႇပျေႉဝတႄႉတႄႉ။ ပီၼႆႉ တၵ်းပျေႉဝပျေႉၸုင်ႇတႄႉတႄႉ။ ၵူၼ်းႁၵ်ႉၵေႃႈၼမ် ၸိုဝ်ႈသဵင်ၵေႃႈလီ၊ ၵူၼ်းၸွႆႈၵေႃႈၼမ် ၸိုဝ်ႈသဵင်လင် ႁူင်ႁူင်ႁၢင်ႈႁၢင်ႈ တႄႉတႄႉဝႃႈဝႃႈယဝ်ႉ။ မီးၵူၼ်းၸွႆႈ ဢမ်ႇၸႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ပဵၼ်ၵူၼ်းတၢင်ႇၸၢတ်ႈ တၢင်ႇၶိူဝ်း တၢင်ႇၸိူဝ်ႉ တၢင်ႇမဵဝ်းၵေႃႈ ပိူၼ်ႈၸွႆႈထႅမ်ႁဝ်းၼမ်တႄႉတႄႉဝႃႈ။ ၵပ်းသိုပ်ႇ ၵူၼ်းတၢင်ႇဝၢၼ်ႈတၢင်ႇမိူင်း ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ တၵ်းမီးဢၵျူဝ်းၽွၼ်းလီၼမ်လူင်လၢင်တႄႉတႄႉယဝ်ႉ။ ၵႃႉၶၢႆ ႁဵတ်းၵၢၼ်မၢၵ်ႈမီးၸွမ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တၢင်ႇၸိူဝ်ႉတၢင်ႇၸၢတ်ႈၵေႃႈ တၵ်းလႆႈႁၼ်ၼမ်ႉတွၼ်းၽွၼ်းလီ ဢမျၢတ်ႈယႂ်ႇလူင်ယဝ်ႉဝႃႈ။ ၶႅမ်ႉၸႂ် ၵူၼ်းၵေႃႉၼႆႉ ၵႂၢင်ႈလႄႈလႃႈ။ သႃႇထု သႃႇထု သၢမ်ၵမ်း ႁေႃးပၼ်ယဝ်ႉဝႃႈၼႃႇ။ မၢၵ်ႇၽႃႉ မၢၵ်ႇၽႃႉ ၸူမ်းမႃးၸူမ်း။ ဢမ်ႇလိုမ်းၵုင်ႇ ဢမ်ႇလိုမ်းမိူင်းၵိူတ်ႇဝႃႈ မိူင်းထုင်ႉပူင်းဝႃႈ။ ၵိူတ်ႇဝၼ်းတိတ်ႉ ဢသၢၵ်ႈ 55 ၼေႃႈ၊ ၵိူတ်ႇဝၼ်းတိတ်ႉ ဢသၢၵ်ႈ 55၊ ၵိူတ်ႇဝၼ်းတိတ်ႉ ဢသၢၵ်ႈ 55 ၼႆႉၼေႃႈ၊ သိတ်ႉငႃးလီလေးသႄႇသိတ်ႉ ၶႅဝ်လီလေးသႄႇသိတ်ႉ သိတ်ႉ ၶႅဝ်လီလေးသႄႇသိတ်ႉၼေႃႈ၊ 48 ၼေႃႈ၊ 49 50 ၵိုတ်းတူဝ်ၸဵတ်းၼႃႇ၊ ၵိုတ်းတူဝ်ၸဵတ်း။ ၵူၼ်းဝၼ်းတိတ်ႉ ၵိုတ်းတူဝ်ၸဵတ်းၼေႃႈ။ ၵိုတ်းတူဝ်ၸဵတ်း။ မိူဝ်ႈၼႆႉတႄႉ ဢမ်ႇလႆႈၸဵၼ်းၸႃးႁင်ၵႃႈ၊ ႁေႃးပပ်ႉၼႄၵမ်းလဵဝ်ၼႃႇ။ ဢမ်ႇလႆႈၸဵၼ်းၸႃးႁင်ဢႃႈ။ ဢဝ်ပပ်ႉသြႃႇႁဝ်း ႁေႃးပၼ်ၵမ်းလဵဝ်ၶႃႈ။ ၵိုတ်းတူဝ်ၸဵတ်းၼေႃႈ၊ ၵိုတ်းတူဝ်ၸဵတ်း ၵိူတ်ႇဝၼ်းတိတ်ႉၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵိုတ်းတူဝ်ၸဵတ်း။ ၵူၼ်းဝၼ်းဢႃးတိတ်ႉ ဢႃႇယု 55 ပီ၊ ပီၼႆႉ ၸူဝ်ႈတူၼ်ႈမိင်ႈ တူၵ်းတီႈတူၼ်ႈမႆႉႁႅင်ႈ၊ ဢမ်ႇမီးမႂ် ဢမ်ႇမီးမၢၵ်ႇသေတူၼ်ႈ၊ ဢမ်ႇမီးမႂ်သေဝႂ် ဢမ်ႇမီးမၢၵ်ႇသေလုၵ်ႈ။ မီးၼူၵ်ႉလၢႆလၢႆ ၸပ်းၸွမ်းၵိင်ႇမႆႉ ပေႃးတဵမ်ၵႂႃႇသဵင်ႈ။ ႁိမ်းႁွမ်းၵေႃႈ မီးၵွင်ႈၵၢင်ႇ ႁွၵ်ႇလႅဝ်း လၢၵ်ႈၼၢၵ်ႈ တင်းၼမ်တင်းလၢႆ။ ပွင်ႇဝႃႈ ပီၼႆႉ ၸူဝ်ႈႁၢႆႉတႄႉတႄႉယဝ်ႉ။ တၢင်းပဵၼ် ဢမ်ႇယၢမ်ႈပဵၼ်ၵေႃႈ ၸၢင်ႈပဵၼ်။ ယေႃးၵႃႇ လၢၵ်ႇလၢၵ်ႇလၢႆးလၢႆး ထူးထူးသၢၼ်းသၢၼ်း ဢမ်ႇယၢမ်ႈပဵၼ်ၵေႃႈ ၸၢင်ႈပဵၼ်။ ယႃႇပေၵႂႃႇလဵၼ်ႈ ၼမ်ႉယႂ်ႇၼမ်ႉလူင်၊ ၸၢင်ႈမီးၽေးႁၢႆႉ တီႈၼမ်ႉယႂ်ႇၼမ်ႉလူင်။ ဢမ်ႇလီၵိၼ်လဝ်ႈ၊ ၸၢင်ႈပဵၼ်ယေႃးၵႃႇ တီႈတွင်ႉတီႈပုမ် တႄႇမႃးသေလႄႈ ပဵၼ်ၶူမ်း ၸိူဝ်းၼၼ်ႉယဝ်ႉ။ ပီၼႆႉ ၶူဝ်းၶွင်ငိုၼ်းၶမ်း ၸၢင်ႈလူႉၸၢင်ႈသုမ်း လႄႈ တူဝ်ၸဝ်ႈၵဝ်ႇ ၸၢင်ႈလႆႈၽၢတ်ႇလႆႈယၢၼ် ပေႃႈမႄႈပီႈၼွင်ႉ တီႈယူႇတၼ်းသဝ်း။ တူဝ်ၸႂ်ၵေႃႈ ဢမ်ႇသိူဝ်းဢမ်ႇသႃႇ၊ ပဵၼ်ယေႃးၵႃႇႁူဝ်ၸႂ် တွင်ႉၵပ်ႉတွင်ႉၵႂ်ႈ ႁူဝ်ၸႂ်ဢမ်ႇလီ။ ပီၼႆႉ ၸႂ်သုၵ်ႉသၵ်ႉ၊ ယႃႇပေၵိၼ်ၼိူဝ်ႉမူလႃးလႃး။ ပီၼႆႉ လူဝ်ႇလႆႈပွႆႇပႃယဵၼ်ႇ ဢသၢၵ်ႈၸေႈ ပွႆႇႁွႆ 4 ၸွႆႉၼႃႇ၊ ပေႃးပဵၼ်မိူင်းထႆးၵေႃႈ 4 ၵီႇလူဝ်ႇၼေႃႈ၊ ပွႆႇႁွႆ 4 ၵီႇလူဝ်ႇၼႃႇ။ တဵၵ်းၶမ်းၽြႃး တဵၵ်းၶမ်းၽြႃး လိူဝ်ဢသၢၵ်ႈၸဝ်ႈၵဝ်ႇ 1 ၶႅပ်းၼႃႇ။ ပီၼႆႉ ႁိူၼ်းယူႇၵေႃႈ ၸၢင်ႈလူႉၸၢင်ႈလႅဝ်၊ ၼႃႈၵၢၼ်ၵေႃႈ ၸၢင်ႈလူႉ၊ ပၢႆးယူႇလီၵေႃႈ ၸၢင်ႈတူၵ်း၊ ၼႃႈႁိူၼ်းၵေႃႈသုၵ်ႉသၵ်ႉ ၵူၼ်းယူႇၸွမ်းၵၼ်ၵေႃႈ ဢမ်ႇပေႃးၼႃႈၵီႈတႃဝၢၼ်သႂ်ႇၵၼ် ဢမ်ႇယုမ်ႇၸႂ်ၵၼ် ဢမ်ႇထုၵ်ႇဢမ်ႇမႅၼ်ႈၵၼ် ၸိူဝ်းၼႆႉ ယွၼ်ႉလွင်ႈလူႉလွင်ႈသုမ်း လွင်ႈတၢင်းမႆႈ လႄႈ ၸၢင်ႈပဵၼ်ယေႃးၵႃႇ ၸွၵ်းယေႃးၵႃႇ ၸၢင်ႈတေပဵၼ်မႃး ယွၼ်ႉၸဝ်ႈၵဝ်ႇပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် လႄႈ ၸၢင်ႈပဵၼ်တေတီႈတွင်ႉ လႂ်ပဵၼ်ၶူမ်းလႂ် ၸိူဝ်းၼႆႉ တေပဵၼ်ယေႃးၵႃႇလႆႈယူႇ။ ၵွပ်ႈၼၼ်လႄႈ ဝႆႉသတိလီလီ တႃႇၼႂ်းပီၼႆႉ လႆႈဝႃႈပဵၼ်ပီၸူဝ်ႇၸတႃႇ ယၢမ်ႈဝႆႉယဝ်ႉႁေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 55 ပီ ႁေႃးပၼ်ၼေႃႈၶႃႈ ၼႃႇ ယွၼ်းႁႂ်ႈယူႇလီၵိၼ်ဝၢၼ်ၼႃႇ။ ပီၼႆႉပႆႇလီၵေႃႈ ပီတေမႃးတေလီဢိူဝ်ႈၼႃႇ တႆႈတဵၼ်းၸူဝ်ႇႁေ မႄးၸူဝ်ႇမႄးၵိင်းႁေလႃႈၼႃႇ။ ၸူမ်း ၸူမ်း ၸူမ်း။ ၵူၼ်းဝၼ်းၸၼ် ဢသၢၵ်ႈ 37 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37၊ 8 3 24၊ 8 4 32၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ထွမ်ႇလီလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ ၸူဝ်ႇလူင်တူၼ်ႈမိင်ႈ ၸူဝ်ႇတူၼ်ႈမိင်ႈ တူၵ်းတီႈဝၼ်းၽတ်း။ တူၼ်ႈမိင်ႈဢၼ်ၼႆႉ မၢၵ်ႇပူင်းႁူင်းၵွၼ်ႈတႄႉတႄႉ ပဵၼ်ၼင်ႇမၢၵ်ႇမူင်ႈသုၵ်းတဵမ်တူၼ်ႈ မၢၵ်ႇမူင်ႈၶဵဝ်တဵမ်တူၼ်ႈဝႆႉ။ မီးမေႃႈငိုၼ်းမေႃႈၶမ်းသွင်လုၵ်ႈ မေႃႈငိုၼ်းသွင်လုၵ်ႈ မေႃႈၶမ်းသွင်လုၵ်ႈ လႆႈပဵၼ်ၵူၼ်းၶီႇ ယတၼႃႇ ဢုၵ်ႉၸႃႇပၸ်ႉၸေး တၵ်းတူဝ်းတၵ်းၶိုၼ်ႈတႄႉတႄႉဝႃႈ လႆႈပဵၼ်ၵူၼ်းၶီႇ ယတၼႃႇ ဢုၵ်ႉၸႃႇပၸ်ႉၸေးၶိုၼ်ႈ။ ပီၼႆႉ တၵ်းလႆႈမႃႉၶီႇ ပေႃးပဵၼ်မႃႉ ၵေႃႈပဵၼ်မႃႉလီ။ ပီၼႆႉ တၵ်းလႆႈၵႃး တၵ်းလႆႈသင်ႇၵႄႇ။ ပီၼႆႉ တၵ်းလႆႈၵူၼ်းထွၵ်ႈၵူၼ်းမႃႉ တေလႆႈၶိုၼ်ႈပဵၼ်ၸဝ်ႈပဵၼ်ၶုၼ် ပဵၼ်သြႃႇပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈလႂ်။ ပီၼႆႉ ၸူဝ်ႇလီ လၢပ်ႈလီတႄႉတႄႉ။ ၼႃႈတၢင်းတူၵ်း လၢပ်ႈလီ ပေႃးၵႂႃႇသိုဝ်ႉထီႈ ၵႂႃႇတေႃႇၵႂႃႇလွင်း ၵႂႃႇၵႃႉၵႂႃႇၶၢႆ ႁႂ်ႈၵႂႃႇၼႃႈတၢင်းတူၵ်း လႄႈ ၵႂႃႇသိုဝ်ႉထီႈတီႈၵူၼ်း ပွၵ်ႉတႅမ်ႇၶၢဝ်လႅင် ၼႃႈၽၢၵ်ႇမွၵ်ႈမွၵ်ႈ တႃၵူမ်ၵူမ် ၵူၼ်းဢမ်ႇတႅမ်ႇဢမ်ႇသုင် ပီးတၼ်ဝႆႉ ၵူၼ်းၸိူဝ်းၼႆႉ ပဵၼ်ၵူၼ်းဢၼ်ပၼ်လၢပ်ႈႁဝ်း ပၼ်ၸူၵ်ႈပၼ်လၢပ်ႈႁဝ်းတႄႉတႄႉ။ ပီၼႆႉၼႃႇ ၵူၼ်းႁၵ်ႉၵေႃႈၼမ်တႄႉတႄႉ။ ၸဝ်ႈၶဝ်ၶုၼ်ၶဝ်ၵေႃႈ တၵ်းၸၢင်ႈမႃးပၼ်ၸိုဝ်ႈသဵင်ငိုၼ်းၶမ်း ယႃႇထူး တီႈယူႇတၼ်းသဝ်းလႂ် ၸၢင်ႈလႆႈဢမူၺ်ႇၵဝ်ႇလႂ် ၸၢင်ႈလႆႈၽြႃးလီလႂ် ၸိူဝ်းၼၼ်ႉသေဢမ်ႇၵႃး ၸၢင်ႈလႆႈၵႂႃႇဝႆႈၽြႃးမျၢတ်ႈသေတီႈတီႈ လႄႈ လႆႈဝႆႈမုၼ်ၸဝ်ႈမျၢတ်ႈသေတီႈသေတၢင်းယဝ်ႉ။ ပီၼႆႉ ၵၢမ်ႇလီ ၵုသူဝ်ႇလီ လၢပ်ႈလီလူင် ဢၼ်ဝႃႈၼၼ်ႉယဝ်ႉ။ ၵူၼ်းဝၼ်းၸၼ် ဢသၢၵ်ႈ 37 ၼႃႇ သႃႇထုသၢမ်ၵမ်းႁႂ်ႈလႄႈ ႁေႃးပၼ်ယဝ်ႉဝႃႈ။ သူမ်ႈႁႅင်းၼႃႇ သႂ်ႇၼမ်ႉၽိုင်ႈထႅင်ႈၸေႃႉ ၼမ်ႉမၢၵ်ႇၽၢင် သူမ်ႈႁႅင်းၼႃႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 27 ပီၼႆႉဝႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 27 ပီ၊ 8 3 24၊ ၵိုတ်းသၢမ်ၼေႃႈ၊ ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵၢၼ်း ဢႃႇယု 27 ပီ၊ ပီၼႆႉ ၵျူဝ်ႇတူၼ်ႈမိင်ႈ တူၵ်းတီႈဝၼ်းသဝ်၊ ၵျူဝ်ႇတူၼ်ႈမိင်ႈ ၵိင်ႇမႆႉ မၢၵ်ႇၼမ်ၼႃႇဢႃးလႃး လႄႈ လႆႈႁၵ်းၵႂႃႇ ၼိုင်ႈၵိင်ႇယဝ်ႉ။ တူဝ်ဢၼ်ယႃႉဢၼ်ၵဝ်း ၼႂ်းပီၼႆႉ မိူၼ်ၼင်ႇၵိင်ႇမႆႉႁၵ်းၼၼ်ႉယဝ်ႉ။ ၸဝ်ႈၵဝ်ႇၸၢင်ႈဢဝ်ငိုၼ်းႁၢႆ၊ ဢဝ်ၶူဝ်းမီးၵႃႈမီးၶၼ်ႁၢႆ၊ ၶူဝ်းလဵင်းၸၢင်ႈႁၢႆ၊ ၶူဝ်းၶွင်ၸၢင်ႈႁၢႆ၊ ၸၢင်ႈႁၢႆၸၢင်ႈသုမ်း၊ ၸၢင်ႈပဵၼ်လိူတ်ႈဢွၵ်ႇလႂ် ၸိူဝ်းၼႆႉယဝ်ႉ။ ဢမ်ႇလီၶိုၼ်ႈၼိူဝ်သုင် မိူၼ်ၼင်ႇၶိုၼ်ႈတူၼ်ႈမႆႉသုင် ဢမ်ႇလီၶိုၼ်ႈလႃးလႃး။ ပီၼႆႉ ၸၢင်ႈတူၵ်းမႆႉယဝ်ႉ။ ၸၢင်ႈယူႇတီႈသုင် တူၵ်းတီႈတႅမ်ႇ၊ လုၵ်ႉတီႈသုင် တူၵ်းတီႈတႅမ်ႇလႆႈယဝ်ႉ။ ပီၼႆႉ ငိုၼ်းၶမ်းၼႃႇ ၸၢင်ႈသဵင်ႈ ၸၢင်ႈဢွၵ်ႇၼမ်ၼႃႇ။ ပီၼႆႉ ၸၢင်ႈၽိတ်းၵၼ် ပီႈၼွင်ႉၸိူဝ်ႉၶိူဝ်းလဵဝ်ၵၼ် လုၵ်ႈလုၵ်ႈလၢၼ်လၢၼ် ႁိူၼ်းလဵဝ်ၵၼ် ယူႇသဝ်းၸွမ်းၵၼ်ၵေႃႈ ၸၢင်ႈၽိတ်းၵၼ်ယဝ်ႉ။ ႁိူၼ်းၵေႃႈ ၸၢင်ႈလႆႈတၢင်းမႆႈၼမ်လႄႈ ၾႆးၸၢင်ႈမႆႈၵေႃႈမီး၊ ၾႆးမႆႈၶူဝ်းလဵင်းၵေႃႈၸၢင်ႈမီး၊ ၶူဝ်းလဵင်းၸၢင်ႈႁၢႆၵေႃႈၸၢင်ႈမီး၊ ၽူဝ်မေးၸၢင်ႈလႆႈပႅတ်ႈၵၼ်ၽၢတ်ႇၵၼ်ၵေႃႈၸၢင်ႈပဵၼ်၊ ၽီဢမ်ႇလီၵေႃႈၸၢင်ႈၶဝ်ႈ၊ ဢမ်ႇလီၵႂႃႇၼွၼ်းၶိုၼ်းၼွၼ်းဝၼ်း တီႈတူၼ်ႈမႆႉလူင်လႃးလႃး၊ ဢမ်ႇလီၵႂႃႇၵၢင်ၶိုၼ်း လႄႈ ဢမ်ႇလီၶဝ်ႈထိူၼ်ႇၶဝ်ႈၶိူဝ်းၵေႃႉလဵဝ်၊ ဢမ်ႇလီၵႂႃႇလိုဝ်ႈတီႈတူၼ်ႈမႆႉယႂ်ႇမႆႉလူင်လႃးလႃး။ ပီၼႆႉ ၸူဝ်ႇဢူၼ်ႈဝႆႉလႄႈ ၸၢင်ႈဢမ်ႇယူႇလီ၊ သင်ဝႃႈလႆႈၵႂႃႇၼွၼ်းတႂ်ႈတူၼ်ႈမႆႉၸိုင် ၸၢင်ႈပဵၼ်တၢင်းပဵၼ်လႆႈယဝ်ႉ။ ပီၼႆႉ တူဝ်ၸႂ်ၵေႃႈဢမ်ႇပေႃးၵျေႃႇဝႃႈ။ ပီၼႆႉ ႁႂ်ႈယႃႇယီႈ 7 ဝၼ်းသေတႃႉဝႃႈ၊ ႁႂ်ႈၵႂႃႇၼွၼ်းတၢင်ႇတီႈ 7 ဝၼ်း၊ ပေႃးလိူဝ် 7 ဝၼ်းယဝ်ႉ ၸင်ႇၵွႆႈမႃးၶိုၼ်းတီႈႁိူၼ်း၊ ၸိူင်ႉၼႆၸင်ႇတေလီယဝ်ႉ၊ လူဝ်ႇလႆႈယႃႇယီႈယဝ်ႉ။ ပီၼႆႉ ဝႆႉသတိ လွင်ႈလိူတ်ႇမႆႈ လွင်ႈဢမူႉတြႃး လွင်ႈတူၵ်းၶွၵ်ႈ လွင်ႈလူႉလွင်ႈသုမ်း၊ ၼင်ႇႁိုဝ်တေလွတ်ႈၵၢင်းၽေးလူင်ၼၼ်ႉၼႆၸိုင် ဢွၵ်ႇယႃႇယီႈၶၢဝ်းတၢင်း 7 ဝၼ်း၊ တဵမ် 7 ဝၼ်းယဝ်ႉ ၵွႆႈပွၵ်ႈၶိုၼ်းမႃးတီႈယူႇၵဝ်ႇ၊ ၸိူင်ႉၼႆၸင်ႇၵွႆႈလီယဝ်ႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 ၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 32။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ပီၼႆႉ ၸူဝ်ႇတူၼ်ႈမိင်ႈတူၵ်း ၼႂ်းဝၼ်းသုၵ်း။ ပီၼႆႉ မၢၵ်ႇမႆႉတဵမ်တူၼ်ႈ၊ ၶဝ်ႈပိူၵ်ႇတဵမ်ယွင်၊ ၶဝ်ႈသၢၼ်တဵမ်ထၢင်၊ ငိုၼ်းၶမ်းတဵမ်မေႃႈ။ ပီၼႆႉ လွင်ႈႁဵတ်းတၢင်းသၢင်ႈ လၢပ်ႈငိုၼ်းလၢပ်ႈၶမ်း တေၶိုၼ်ႈတႄႉတႄႉ။ ၼႃႈတၢင်းႁွင်ႇသိုဝ်ႈသိုဝ်ႈ တၵ်းလႆႈလၢပ်ႈယဝ်ႉ။ တၵ်းမီးၵူၼ်းၸွႆႈၵူၼ်းမႃႉ မီးၵူၼ်းႁၵ်ႉ ၼမ်တႄႉတႄႉ။ ၽုင်းၵၢမ်ႇၵေႃႈလီ တူဝ်ၵျေႃႇၸႂ်ၵျေႃႇတင်းပီဝႆႉယဝ်ႉ။ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး၊ ၵႂႃႇလွတ်ႈၽေး မႃးလွတ်ႈၽေးလီယူႇ။ ပီၼႆႉ ပေႃးၶႂ်ႈလႆႈလၢပ်ႈၵေႃႈ ၵႂႃႇမိူဝ်းတၢင်းႁွင်ႇသိုဝ်ႈသိုဝ်ႈ။ ပဵၼ်ၵူၼ်းယိင်း ၶၢႆထီႇၵေႃႈ ႁႂ်ႈသိုဝ်ႉထီႇတီႈၵူၼ်းယိင်းတႃႉ၊ ၸၢင်ႈလႆႈလၢပ်ႈတီႈၵူၼ်းယိင်း ယူႇတၢင်းႁွင်ႇၼၼ်ႉယဝ်ႉ။ ၼႆႉ ၵူၼ်းဝၼ်း ၵူၼ်းဝၼ်းသင်ဢႃႈ မိူဝ်ႈၵီႈၼႆႉ လိုမ်းပႅတ်ႈယဝ်ႉ။ ၵူၼ်းဝၼ်းသင်ဢႃႈ မိူဝ်ႈၵီႈၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 32 ၼေႃႈ။ ၵမ်းၼႆႉၶႃႈ ၵူၼ်းဝၼ်းၸၼ် ဢသၢၵ်ႈ 51 ၼႃႈ။ ၵူၼ်းဝၼ်းၸၼ် ဢသၢၵ်ႈ 51။ ၵူၼ်းဝၼ်းၸၼ် ဢသၢၵ်ႈ 51 သိတ်ႉငႃးလီ 40 သိတ်ႉၶႅဝ် 48၊ 49 50 51 ၵိုတ်းသၢမ်ၼႃႇ။ မၼ်း ၼိုင်ႈ သွင် သၢမ်။ ၶႃႈ ဢဝ် ၶႃႈ ဢၼ်တွၼ်ႈ ဝႃႈၸိူင်ႉၼႆ ၸုတ်ႇလႄႈ ၸုတ်ႇလႄႈ ဢၼ်ၵၢၼ်းသီႇရိၵၢမ်းၼႃႇ ၸိုဝ်ႈဝႃႈ ၵၢၼ်းသီႇရိၵၢမ်းၼေႃႈ။ လႄႈ ၸိုဝ်ႈတူဝ်ဢဵင်းၼၼ်ႉလႄႈ ၶဵၼ်ၸိုဝ်ႈသူင်ႇမႃးၼႂ်းလၢႆးၼေႃႈ လုင်းမွတ်ႇ ၶဵၼ်ထုၵ်ႇၵႂႃႇၼၼ်ႉ ၵၢၼ်းသီႇရိၵၢမ်းၼႃႇ။ လၢႆးမီးၵေႃႈ မီးလၢႆးၵေႃႈ ၶဵၼ်ၸိုဝ်ႈတင်းသွင်ၵူၼ်း သမ်ႉမိူၼ်လၢႆးၼႃႇ။ ၶဵၼ်ႁိုဝ်လႃႇ ၶဵၼ်ႁိုဝ် ဢဝ်ၸုတ်ႇႁိုဝ်လႃႇ ဝၼ်းၼၼ်ႉ တႄႇဝၼ်းပုၵ်ႉၵေႃႈ ၸုတ်ႇႁိုဝ်မႂ်ႇၵေႃႈလႆႈၼႃႇ။ ဢေႃႈ ၶဵၼ်ၸိုဝ်ႈသူင်ႇမႃးၼေႃႈ ၶႃႈ။ ၶဵၼ်တွၼ်ႈၼႆႉ တွၼ်ႈၼႆႉလႄႈ လဵဝ် ပိူဝ်ႇၼႆႉလႄႈ မီးလၢႆး ၶႃႈ ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 51 ၶႃႈ။ 51 ၵေႃႈ သိတ်ႉငႃး 40 48 49 50 51 ၵိုတ်းသၢမ် ၵိုတ်းသၢမ်ၼေႃႈ။ ၵိုတ်းသၢမ် ၵိူတ်ႇဝၼ်းၸၼ်ၼႃႇ ၵိူတ်ႇဝၼ်းၸၼ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 51 ၼေႃႈ ၵျူဝ်ႇဝၼ်းပုတ်ႉ တူၼ်ႈမိင်ႈ မီးမၢၵ်ႇမႆႉတဵမ်တူၼ်ႈ မီးၶဝ်ႈပိူၵ်ႇတဵမ်ထၢင် မီးၶဝ်ႈသၢၼ်တဵမ်ယွင် ၶဝ်ႈပိူၵ်ႇတဵမ်ယွင် ၶဝ်ႈသၢၼ်တဵမ်ထၢင် လႆႈၶီႇၸၢင်ႉ ႁွပ်ႇမေႃႈဢုမ်ၶမ်း ၼႂ်းပီၼႆႉ ပဵၼ်ပီတီႈလီလိူဝ်ပိူၼ်ႈ လႆႈဝႃႈၼႆယဝ်ႉ။ ပီလၢပ်ႈလီ ၵၢမ်ႇလီ ၵုသူဝ်ႇလီ ၵျူဝ်ႇလီ လၢပ်ႈလူင်တၵ်းၶဝ်ႈပီၼႆႉ ၼႃႈတၢင်းဢွၵ်ႇသိုဝ်ႈသိုဝ်ႈ တေမီးတူဝ်သွင်တိၼ် တူဝ်သီႇတိၼ်တေၶဝ်ႈ။ ပီၼႆႉ တူဝ်ၵျေႃႇ ၸႂ်ၵျေႃႇတႄႉတႄႉ တူဝ်ၸႂ်သွင်ပႃး ၵတ်းယဵၼ်တႄႉတႄႉ။ ပီၼႆႉ ၼင်ႇၵႃႈၶႂ်ႈလႆႈၶႂ်ႈပဵၼ်ၼၼ်ႉ လူဝ်ႇယႃႇသၼ်ႇတ ပေႉဝႃႉပေႉၸုင်ႇ တဵမ်ထူၼ်ႈလႆႈ။ ၸိုဝ်ႈသဵင်ၵေႃႈလီ ၸိုဝ်ႈသဵင်ၵေႃႈလင် ၵူၼ်းၸွႆႈၵေႃႈၼမ် ၵူၼ်းႁဵတ်းတၢင်းၵႃႉတၢင်းၶၢႆၵေႃႈ ၶၢႆလႆႈလီ ႁဵတ်းၵေႃႉၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တၢင်ႇၸိူဝ်ႉတၢင်ႇၸၢတ်ႈၵေႃႈ မီးၽွၼ်းလီတႄႉတႄႉယဝ်ႉ။ ႁဵတ်းၵၢၼ်ၵႃႉၶၢႆသင်ၵေႃႈ ၶၢႆလီတႄႉတႄႉ သိုဝ်ႉငၢႆႈၶၢႆလီတႄႉတႄႉၼၼ်ႉယူႇယဝ်ႉ။ ပီၼႆႉ ပဵၼ်ပီဢၼ်လႆႈငိုၼ်းလီ ၵႃႉၶၢႆလီ ၵၢၼ်မၢၵ်ႈမီးလီတႄႉတႄႉၼၼ်ႉၶႃႈယဝ်ႉ။ ၵူၼ်းဝၼ်းၸၼ် 51 ၼႃႇ ႁေႃးပၼ်ၼေႃႈၶႃႈ။ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 35၊ 8 18၊ 8 2 16၊ 8 3 24၊ 8 4 32၊ ၵိုတ်းတူဝ်သၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉထႁူး ဢႃႇသၢၵ်ႈ 35 ၼႃႇ။ ၵူၼ်းဝၼ်းပုတ်ႉထႁူး ဢႃႇသၢၵ်ႈ 35 ပီၼႆႉ ၸူဝ်ႈလူင် ၸူဝ်ႈတူၼ်ႈမိင်ႈ တူၵ်းၼႂ်းဝၼ်းၽတ်း တူၼ်ႈမိင်ႈ ပီၼႆႉ မၢၵ်ႇပူင်းလီတႄႉတႄႉ၊ မၢၵ်ႇမူင်ႈတဵမ်တူၼ်ႈ၊ မၢၵ်ႇသုၵ်းတဵမ်တူၼ်ႈ၊ မေႃႈငိုၼ်းမေႃႈၶမ်း မီးသွင်လုၵ်ႈ။ ပီၼႆႉ လႆႈလၢပ်ႈလီ ၸူဝ်ႈလီ ၵၢမ်ႇလီတႄႉတႄႉ၊ လၢပ်ႈလူင်ၵေႃႈတၵ်းၶဝ်ႈ၊ ၵူၼ်းၸွႆႈၵူၼ်းထႅမ်ၵေႃႈၼမ်၊ တႆးၵေႃႉၵေႃႈၼမ်၊ ၽၢႆႇၵၢၼ်ၵႃႉၵၢၼ်ၶၢႆၵေႃႈလီတႄႉတႄႉ၊ ႁႃငိုၼ်းၼႃႈတၢင်းတူၵ်းသိုဝ်ႈသိုဝ်ႈၼႃႇ ၵေႃႈလၢပ်ႈလီတႄႉတႄႉ၊ တူဝ်သွင်တိၼ် တူဝ်သီႇတိၼ်ၵေႃႈတၵ်းၶဝ်ႈ၊ ယဝ်ႉ ၸိုဝ်ႈသဵင်ၵေႃႈတၵ်းလီ၊ ၵူၼ်းႁၵ်ႉၵေႃႈတၵ်းၼမ်၊ ၸဝ်ႈၶဝ်ၶုၼ်ၶဝ်ၵေႃႈတေမႃးပၼ် ၶိုၼ်ႈယႃႇထူးပၼ်၊ လႆႈၶိုၼ်ႈယႃႇထူးယူႇယဝ်ႉ။ လၢပ်ႈ သင်ဝႃႈ ၵႂႃႇထူဝ်းထီႈ ၵႂႃႇတေႃႇၵႂႃႇလွင်း ၵႂႃႇၵႃႉၵႂႃႇၶၢႆ ဢၼ်ပဵၼ်ၵူၼ်းၽၢင်ႁၢင်ႈ တေပၼ်လၢပ်ႈႁဝ်းၼၼ်ႉၸမ်ႉ ပဵၼ်ၵူၼ်းပွၵ်ႉ ဢမ်ႇသုင်ဢမ်ႇတႅမ်ႇ တႃၵူမ်ၼႃႈၽၢၵ်ႇမွၵ်ႈ ပွၵ်ႉတၼ်ပီးၶၢဝ်လႅင် ၸိူဝ်းၼၼ်ႉၼၼ်ႉ ပဵၼ်ၵူၼ်းဢၼ်ပၼ်လၢပ်ႈလီလူင်ႁဝ်းယဝ်ႉ။ ႁႂ်ႈၵႂႃႇသိုဝ်ႉထီႇတီႈၵူၼ်းမဵဝ်းၼၼ်ႉၶၢႆတႃႉဝႃႈ တၵ်းလႆႈတိူဝ်ႉထီႇ လၢပ်ႈလူင်ၶဝ်ႈယူႇယဝ်ႉဝႃႈ၊ လၢပ်ႈလူင်တၵ်းၶဝ်ႈလႆႈယူႇယဝ်ႉၼႃႇဝႃႈ။ ၸူမ်းမႃးၶႃႈ၊ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ဝၼ်းဢင်းၵၢၼ်း ဢႃႇသၢၵ်ႈ 51 ပီ၊ ဢင်းၵၢၼ်း 51 ပီ။ ဢဝ် ၶႃႈ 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 ၶႃႈ။ ဝၼ်းဢင်းၵၢၼ်း ဢႃႇသၢၵ်ႈ 51 ပီ။ 10၊ ငႃးလီ 40၊ 10၊ ၶျွၵ်ႉလီ 40၊ 10၊ 49၊ 50၊ 49၊ 50၊ 50 တိတ်း ၵိုတ်းသၢမ် ၵိုတ်းသၢမ်။ ဝၼ်းဢင်းၵၢၼ်းၼေႃႈ၊ ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းဢင်းၵၢၼ်းၶႃႈ ပေႃႈမႄႈပီႈၼွင်ႉ ၽႂ်လႂ်ၵိူတ်ႇဝၼ်းဢင်းၵၢၼ်း ဢႃႇသၢၵ်ႈ 51 ပီ၊ ၸူဝ်ႈတူၼ်ႈမိင်ႈတူၵ်းတီႈဝၼ်းသဝ် တူၼ်ႈမိင်ႈမီးမၢၵ်ႇၼမ် သမ်ႉပေႃးႁၵ်းၵိင်ႇမႆႉ ႁၵ်းၵႂႃႇၵိင်ႇၼိုင်ႈ။ ပီၼႆႉ ႁဵတ်းၵၢၼ်သင်ၵေႃႈ တၵ်းမီးၵူၼ်းယႃႉ ၵွပ်ႈပိူဝ်ႈဝႃႈ ၸူဝ်ႈဢမ်ႇလီလႄႈ ပီၼႆႉ လႆႈသဵင်ႈငိုၼ်းသဵင်ႈၶမ်းၼမ်။ ပီၼႆႉ ၸၢင်ႈၽိတ်းၵၼ် ၸိူဝ်ႉၶိူဝ်းလဵဝ်ၵၼ် ပီႈၼွင်ႉၵၼ်ၵေႃႈ ၸၢင်ႈၽိတ်းၵၼ် ဢမ်ႇမႅၼ်ႈၵၼ်၊ ၵူၼ်းႁိူၼ်းလဵဝ်ၵၼ်ၵေႃႈ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်။ ၾႆးၵေႃႈ ၸၢင်ႈမႆႈႁိူၼ်း ၾႆးမႆႈတီႈယူႇ ၾႆးမႆႈၶူဝ်းလဵင်း ၶူဝ်းလဵင်းၸၢင်ႈႁၢႆ ၽူဝ်မေးၸၢင်ႈလႆႈပႅတ်ႈၵၼ် ၽၢတ်ႇၵၼ်။ ၽီဢမ်ႇလီၵေႃႈ ၸၢင်ႈၶဝ်ႈ ၸၢင်ႈႁဵတ်းႁႂ်ႈႁဝ်းမီးတၢင်းမႆႈၸႂ်ၼမ်။ ၵႂၢမ်းၸိုဝ်ႈဢမ်ႇၸႂ်ႈၵေႃႈ ၸၢင်ႈလႆႈယိၼ်း တၢင်းမႆႈၼမ်တႄႉတႄႉယဝ်ႉ ပီၼႆႉ။ ႁႂ်ႈဢွၵ်ႇၶၢဝ်းတၢင်းၵႂႃႇ 7 ဝၼ်း ၵႂႃႇယူႇတၢင်ႇတီႈ 7 ဝၼ်း။ ပေႃးတဵမ် 7 ဝၼ်း ၸင်ႇၵွႆႈမႃးၶိုၼ်းတီႈယူႇၵဝ်ႇတႃႉ တၵ်းတေလီယူႇယဝ်ႉ။ ႁႂ်ႈဝႆႉသတိ လွင်ႈသူပ်းၵႂၢမ်း ၸၢင်ႈပဵၼ်ဢမုတြႃး ၸၢင်ႈတူၵ်းၶွၵ်ႈလႂ်ယဝ်ႉ။ ဝႆႉသတိတႄႉတႄႉတႃႉ ဝႆႉသတိလီလီတႃႉ ဝႆႉသတိတႄႉတႄႉတႃႉၼႃႇ။ ဢေႃႈၶႃႈ ႁေႃးပၼ်ယဝ်ႉၶႃႈ ႁေႃးပၼ်ယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 51 ပီ ႁေႃးပၼ်ယဝ်ႉၶႃႈ ႁေႃးပၼ်ယဝ်ႉၶႃႈ။ ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်း ဢႃႇယု 35 ဢႃႇယု 35 သိတ်ႉလႄႈ တူင်ႇသၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 35 ၸူဝ်ႈတူၼ်ႈမိင်ႈ ယူႇတီႈဝၼ်းၸၼ် မီးမၢၵ်ႇမႆႉတဵမ်တူၼ်ႈ မီးသိူဝ်ၼိုင်ႈတူဝ် မီးၵႂၢင်ၼိုင်ႈတူဝ် ပႂ်ႉၵိၼ်ယူႇတီႈငဝ်ႈမႆႉၼၼ်ႉယဝ်ႉ။ လႆႈႁွပ်ႇမေႃႈဢုမ်ၶမ်း ပီၼႆႉ ပီၼႆႉပွင်ႇဝႃႈ လၢပ်ႈငိုၼ်းလၢပ်ႈၶမ်း ၸၢင်ႉမႃႉဝူဝ်းၵႂၢႆး ၶူဝ်းၼုင်ႈတၢင်းဝႆ တေၶဝ်ႈၼမ်တႄႉတႄႉ ၼႃႈတၢင်းဢွၵ်ႇသိုဝ်ႈသိုဝ်ႈ မီးလၢပ်ႈ သင်ဝႃႈႁႃလၢပ်ႈသပ်ႉပၵႃႇ ၵႃႉၶၢႆႁႃငိုၼ်း တေႃႇလွင်းထူဝ်းထီႇ ႁႂ်ႈၵႂႃႇၼႃႈတၢင်းဢွၵ်ႇသေ သိုဝ်ႉတီႈၵူၼ်းတူဝ်ယွမ် မိူၼ်ၼင်ႇသိူဝ် ၵူၼ်းဢၼ်ၽၢင်ႁၢင်ႈလၵ်ႉၶၼႃႇ မိူၼ်သိူဝ် ၵူၼ်းယွမ်ၼႃႇ ယွမ်သေၼႃႇ ယွမ်သေ ၸိူဝ်းၼၼ်ႉ တၵ်းပၼ်လၢပ်ႈ ပၼ်ၸူၵ်ႈလၢပ်ႈလူင်ႁဝ်းယဝ်ႉ။ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ ႁႂ်ႈတူဝ်ၶိင်းၶဝ်သေသေယွမ်ယွမ် ၸိူဝ်းၼၼ်ႉယဝ်ႉ တၵ်းလႆႈလၢပ်ႈလူင်တီႈၶဝ်။ ပီၼႆႉ တၢင်းပဵၼ်ၵေႃႈဢမ်ႇပဵၼ်ၼႃႇ တၢင်းသုၵ်ႉၸႂ်ၵေႃႈဢမ်ႇမီးၼႃႇ လွင်ႈသဵင်ႈငိုၼ်းၵေႃႈဢမ်ႇၺႃး ပဵၼ်ၵူၼ်းၵၢမ်ႇလီတင်းပီယဝ်ႉဢႃႈ။ ၼႃႈတႃၸိုၼ်ႈသႂ်မိူၼ်မွၵ်ႇမူဝ်ၵီႈၼၼ်ႉယဝ်ႉဢႃႈ။ ပီၼႆႉတၵ်းထူပ်းၺႃးၵေႃႉႁၵ်ႉမႂ်ႇလႂ် ၵေႃႉႁၵ်ႉၵဝ်ႇၽၢတ်ႇၵၼ်ႁိုင်ၵေႃႈ ၶိုၼ်းႁၼ်ၵၼ်ၶိုၼ်း လႄႈ လႆႈႁူပ်ႉၵၼ်ၶိုၼ်း။ ၵေႃႉႁၵ်ႉမႂ်ႇၵေႃႈတၵ်းၺႃးယဝ်ႉဢႃႈ။ ပီၼႆႉ တၵ်းလႆႈ တူဝ်သွင်တိၼ် တူဝ်သီႇတိၼ် ၶဝ်ႈဢမ်ႇႁၢင်ႉယဝ်ႉ။ ငိုၼ်းၶမ်းၵေႃႈတေၶဝ်ႈၼမ် တႄႉတႄႉဝႃႈ။ ပီၼႆႉ သတိသေယူႇတႃႉဝႃႈ လၢပ်ႈတူဝ်သွင်တိၼ် သီႇတိၼ် တေၶဝ်ႈႁႅင်းတႄႉတႄႉ။ ၶႅမ်ႉလႅပ်ႈၶႃႈ ၵူၼ်းၵိူတ်ႇ တူၺ်းၶိုၼ်းၵၼ် တႄႇပၼ်ႁၢင်ႈၵၼ်ၼႆႉ ၵႂႃႇတၢင်းလႂ်ယဝ်ႉ။ ထႅမ်ၼမ်ႉမႆႈထႅင်ႈၵွၵ်းၼႃႇၶႃႈ။ ၶိုၼ်းထႅင်ႈ ၶၢဝ်းယၢမ်းၵေႃႈမီးၼမ်ၼႃႇ။ တိုၵ်ႉထႆႇထူဝ်းယူႇ။ ပႆႇယဝ်ႉ ပႆႇယဝ်ႉ။ ၵႂႃႇၵိၼ်ၼမ်ႉမႆႈ ၵႂႃႇၼမ်ႉမႆႈမႃး။ ယမ်းၼိုင်ႈယမ်းၼေႃႈ ယမ်းၼိုင်ႈယမ်း။ ၵိၼ်လႆႈႁႃႉ ယမ်း။ ပီၵၢႆႁၢႆႉၵေႃႈ ပီၼႆႉလီ ၼႃႇ။ ပေႃးပီၼႆႉႁၢႆႉ ပီတေမႃးၵေႃႈလီ။ မၼ်းၼိုင်ႈ ပိင်ႇၶိုၼ်ႈပိင်ႇလူင်း ပိင်ႇၶိုၼ်ႈပိင်ႇလူင်းႁႃႉ ၸူဝ်ႈၼႆႉ ၼႃႇ။ ပီၼႆႉလီတႄႉတႄႉၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 43 ပီၼႆႉလီတႄႉၶႃႈ ၼႃႇ။ တေႁေႃးၼႄၼႂ်းပပ်ႉၼႆႉၼႆႉ ဢဝ်ပပ်ႉႁေႃးၼႄၵမ်းလဵဝ်။ ၵူၼ်းဝၼ်းၽတ်း ဢသၢၵ်ႈ 43။ ၵူၼ်းဝၼ်းၽတ်း ဢသၢၵ်ႈ 43 ပီၼႆႉ ၸူဝ်ႈတူၼ်ႈမိင်ႈ ယူႇတီႈဝၼ်းသုၵ်း၊ ၸူဝ်ႈလူင်တူၼ်ႈမိင်ႈ ယူႇတီႈဝၼ်းသုၵ်း။ တူၼ်ႈမိင်ႈၼႆႉ မၢၵ်ႇမႆႉတဵမ်တူၼ်ႈ ဢမ်ႇမီးတူဝ်သင်ယႃႉ၊ မီးမေႃႈငိုၼ်းမေႃႈၶမ်းသွင်လုၵ်ႈ။ ငိုၼ်းၶမ်းတေလႆႈငၢႆႈတႄႉတႄႉ။ ပီၼႆႉ လႆႈႁွပ်ႇမေႃႈငိုၼ်းမေႃႈၶမ်းဝႆႉ။ ပီၼႆႉ တၵ်းလႆႈလၢပ်ႈလီတႄႉတႄႉ။ ၼႃႈၵၢၼ်တေၶိုၼ်ႈယႂ်ႇမႂ်ႇသုင်။ ၼႃႈတၢင်းႁွင်ႇသိုဝ်ႈသိုဝ်ႈ တေလႆႈလၢပ်ႈ။ ၵႂႃႇသိုဝ်ႉထီႇ ၵႂႃႇတေႃႇလွင်း ၵႂႃႇၵႃႉၶၢႆ ၵႂႃႇႁႃငိုၼ်း ႁႂ်ႈၵႂႃႇၼႃႈတၢင်းႁွင်ႇသိုဝ်ႈသိုဝ်ႈ။ ၵူၼ်းၸွႆႈၵူၼ်းမႃႉၵေႃႈ တၵ်းၼမ်တႄႉတႄႉ ၼႃႇ။ ၵူၼ်းႁၵ်ႉၵေႃႈ ၼမ်တႄႉတႄႉ၊ ၵုသူဝ်ႇၵၢမ်ႇၵေႃႈ လီတႄႉတႄႉ၊ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး ၼႃႇ၊ ဢမ်ႇမီးၽေး။ ၵႂႃႇတၢင်းလႂ်ၵေႃႈ တူဝ်ၵျေႃႇၸႂ်ၵျေႃႇ တူဝ်ၸႂ်သိူဝ်းသႃႇ တင်းပီ ၸူဝ်ႈလီလၢပ်ႈလီ တႄႉတႄႉၼၼ်ႉၶႃႈယဝ်ႉ ၼႆဝႃႈ ၼႃႇ။ လီတႄႉတႄႉၶႃႈ။ ၵမ်းၼႆႉ ၵူၼ်းတူၺ်းမီး 85 ၵေႃႉ၊ ယွၼ်းၼိုင်ႈၵေႃႉၼိုင်ႈသျႄးၶႃႈ၊ ယွၼ်းၼိုင်ႈၵေႃႉၼိုင်ႈသျႄး၊ သျႄးပၼ်သြႃႇမိူင်းလီ ၼိုင်ႈၵေႃႉၼိုင်ႈသျႄး၊ သွင်သျႄး သၢမ်သျႄး။ ပေႃးသျႄးပၼ်သၢမ်သျႄးၵေႃႈ ႁႂ်ႈထုၵ်ႇႁူၺ်သၢမ်တူဝ် ၼႃႇ။ ပေႃးသျႄးသွင်သျႄးၵေႃႈ ထုၵ်ႇသွင်တူဝ်၊ ပေႃးသျႄးၼိုင်ႈသျႄးၵေႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈလၢပ်ႈလီ ၼႃႇ၊ ႁႂ်ႈသျႄးပၼ်ၵူႈၵေႃႉ။ 85၊ 86 ၼႃႇ၊ မီး 86 သျႄး၊ သျႄးပၼ်သြႃႇမိူင်းလီၶႃႈၼႃႇ။ ႁႂ်ႈ ႁႂ်ႈၵူၼ်းတူၺ်းမီးၼမ်ၼမ်ဢေႃႈ။ မိူဝ်ႈလဵဝ်ၼႆႉ မီး 80 ပၢႆၵူၺ်းလႄႈ။ ဢူဝ်ႈ ၶွပ်ႈၶုၼ်း ၶွပ်ႈၶုၼ်း သျႄး ၵူတ်းသျႄးယဝ်ႉၶႃႈ။ သျႄး သၢမ်သျႄးယဝ်ႉၶႃႈ။ ဢိူဝ်ႈ ႁဵတ်းၼၼ်ၵႃႈ ပႂ်ႉပီႈၼွင်ႉသျႄးၵွၼ်ႇၼႃႈ။ ယွၼ်းဢၶႂၢင်ႉ ႁေႃးၼႄ ၶေႃႈတိုဝ်းၵမ် ၼႂ်းၶၢဝ်းယၢမ်းပီမႂ်ႇ 12 ၶေႃႈၶႃႈ။ ယွၼ်းဢၶႂၢင်ႉၶႃႈၼေႃႈ။ ယွၼ်းဢၶႂၢင်ႉပၼ်တၢင်းႁူႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် 12 ၶေႃႈၶႃႈ။ ထွမ်ႇတူၺ်းၶႃႈၼေႃႈ။ ၼႂ်းၶၢဝ်းယၢမ်းပီမႂ်ႇ ႁႂ်ႈႁဵတ်း ၶေႃႈတိုဝ်းၵမ် 12 ၶေႃႈ။ ၶၢဝ်းယၢမ်းပီမႂ်ႇ 3 ဝၼ်းၼႃႇ။ ပီမႂ်ႇၼႆႉမီး ပီမႂ်ႇဝၼ်းၼၼ်ႉၵႃႈ ဝၼ်းပီမႂ်ႇၼၼ်ႉၵႃႈၼေႃႈ။ တႄႉတႄႉတႄႉ မီး 3 ဝၼ်း။ ၵူၺ်းၵႃႈ ပေႃးဝႃႈဝၼ်းပီမႂ်ႇၼႆႉ ဢဝ်ဝၼ်းၼၼ်ႉဝႃႈ ဝၼ်းမိူဝ်ႈၼႆႉပဵၼ်ပီမႂ်ႇ ဢၼ်ၼၼ်ႉၼႃႇ။ ၼႂ်းဝၼ်းပီမႂ်ႇၼၼ်ႉ ၶေႃႈထီႉၼိုင်ႈ ယႃႇပေပတ်းႁိူၼ်းၶႃႈဝႃႈ။ ပေႃးပတ်းႁိူၼ်းၼႆ တေလႆႈႁိူဝ်ႉတင်းပီၼႆၶႃႈဝႃႈ။ ၶေႃႈထီႉသွင် ယႃႇပေသၵ်ႉၶူဝ်း ယႃႇပေလွႆးၶူဝ်း။ ပေႃးသၵ်ႉၶူဝ်းလွႆးၶူဝ်း ပေႃးၼႆၸိုင် တေလႆႈႁိူဝ်ႉ တေလႆႈယၢပ်ႇတင်းပီၼႃႇ။ ၶေႃႈထီႉသၢမ် ယႃႇပေတတ်းၶူၼ်ႁူဝ် ယႃႇပေၵႅတ်းၶူၼ်ႁူဝ် ယႃႇပေသႃႇႁူဝ်ၼႃႇ။ ပေႃးဝႃႈၵႅတ်းၶူၼ်ႁူဝ် တတ်းၶူၼ်ႁူဝ်ၼႆၵေႃႈ ပႃႇရမီႇႁဝ်းတေတူၵ်းၵႂႃႇၼႆၼႃႇ။ ၶေႃႈထီႉသၢမ်ၼႆႉ ၼႂ်းၶၢဝ်းယၢမ်းပီမႂ်ႇ ယႃႇပေတတ်းၶူၼ်ႁူဝ် ယႃႇပေၵႅတ်းၶူၼ်ႁူဝ်။ ၶေႃႈထီႉသီႇ ၶၢဝ်းယၢမ်းပီမႂ်ႇ ယႃႇပေႁွင်ႉႁႆႈၼႃႇ။ ယႃႇပေႁႆႈ ယႃႇပေႁွင်ႉႁႆႈ။ ဢေႃႈၶႃႈ။ ဢေႃႈ တိုၵ်ႉလၢႆႉသူတ်းယူႇၶႃႈ။ ဢေႃႈ တိုၵ်ႉလၢႆႉသူတ်းယူႇ။ ဢၼ်ၼႆႉ ဢၼ်ယူႇၸႆးပရႃးၵၢၼ်းႁႃႉ။ ဢေႃႈ ၵမ်းၶႃႈၼႃႇ။ ပေႃးသမ်ႉဢၢၼ်ႇၶေႃႈတိုဝ်းၵမ် 12 ၶေႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ။ ၶေႃႈထီႉသီႇ ယႃႇပေႁွင်ႉႁႆႈ ယႃႇပေႁႆႈၶႃႈၼႃႇ။ ၶေႃႈထီႉသီႇ။ ၶေႃႈထီႉႁႃႈ ယႃႇပေသိုဝ်ႉသွၵ်းတိၼ် ယႃႇပေသိုဝ်ႉၶႅပ်းတိၼ်။ ၶေႃႈထီႉႁူၵ်း ၶေႃႈထီႉႁူၵ်း ယႃႇပေၵိၼ်ၶဝ်ႈတူမ်ႈၼႃႇ ယႃႇပေၵိၼ်ၶဝ်ႈတူမ်ႈ။ ႁႂ်ႈၵိၼ်ၶဝ်ႈလီၽၵ်းဝၢၼ် ၵိၼ်ၼိူဝ်ႉၵိၼ်ပႃဝႃႈ တေလႆႈၵိၼ်လီတင်းပီ။ ဢေႃႈၶႃႈ။ ဢေႃႈ သူင်ႇမႃးမႂ်ႇၼႃႇ သူင်ႇမႃးမႂ်ႇၶႃႈ။ ဢေႃႈၶႃႈ ဢေႃႈၶႃႈ။ ၶေႃႈထီႉႁႃႈ ယႃႇသိုဝ်ႉသွၵ်းတိၼ် ယႃႇသိုဝ်ႉၶႅပ်းတိၼ် ၶၢဝ်းယၢမ်းပီမႂ်ႇ။ ၶေႃႈထီႉႁူၵ်း ယႃႇပေၵိၼ်ၶဝ်ႈတူမ်ႈ။ ၼႂ်းၶၢဝ်းယၢမ်းပီမႂ်ႇၼႆႉ ႁႂ်ႈၵိၼ်ၼိူဝ်ႉၵိၼ်ပႃ ၵိၼ်ၶဝ်ႈလီၽၵ်းဝၢၼ်ၼႃႇ ၵွပ်ႈပိူဝ်ႈဝႃႈပဵၼ်ၶၢဝ်းပီမႂ်ႇ။ ၶေႃႈထီႉၸဵတ်း ယႃႇပေလႃႇၵၼ် ယႃႇပေထႃႉၵၼ် ယႃႇပေၼႄးၵၼ် ယႃႇပေပွင်ႉၵၼ်။ ၶေႃႈထီႉပႅတ်ႇ ယႃႇပေၵႂႃႇၶဝ်ႈၼႂ်းတီႈၼွၼ်းပိူၼ်ႈၼႃႇ ယႃႇပေၶဝ်ႈလုၵ်းၼွၼ်းပိူၼ်ႈ။ ၶေႃႈထီႉပႅတ်ႇ ယႃႇပေၵႂႃႇၶဝ်ႈလုၵ်းၼွၼ်းပိူၼ်ႈ။ ၶေႃႈထီႉၵဝ်ႈ ယႃႇပေသႂ်ႇသိူဝ်ႈၶၢဝ် ၵူၼ်လမ် ၶူဝ်းလမ်ယႃႇပေသႂ်ႇ ၶူဝ်းၶၢဝ်ယႃႇပေသႂ်ႇ။ ပေႃးဝႃႈၶူဝ်းၶၢဝ်ၼႆႉ ပိူၼ်ႈသႂ်ႇၵႂႃႇၵူၼ်းတၢႆ ၶူဝ်းလမ်ၵေႃႈ ပိူၼ်ႈသႂ်ႇၵႂႃႇၵူၼ်းတၢႆ။ ၼႂ်းၶၢဝ်းယၢမ်းပီမႂ်ႇၼႆႉ ႁၢမ်ႈသႂ်ႇၶူဝ်းလမ် ႁၢမ်ႈသႂ်ႇၶူဝ်းၶၢဝ် သိူဝ်ႈၶၢဝ် ၵူၼ်ၶၢဝ်ၵေႃႈ ယႃႇပေသႂ်ႇ ၵူၼ်လမ် သိူဝ်ႈလမ်ၵေႃႈ ယႃႇပေသႂ်ႇၼႃႇ။ ၼႂ်းၶၢဝ်းပီမႂ်ႇၼႆႉ ယႃႇပေသႂ်ႇလႃးလႃး။ ၶေႃႈထီႉ 10 ယႃႇပေႁဵတ်းႁႂ်ႈ ဢုတ်ႉၸႃႇပၸ်ႉၸေး ၶူဝ်းႁိူၼ်းၶူဝ်းယေး လႆႈလူႉလႆႈတႅၵ်ႇၼႃႇ။ ယႃႇပေႁဵတ်းႁႂ်ႈတႅၵ်ႇ ယိပ်းဢီႈသင်ၵေႃႈ ယိပ်းသတိၼႃႇ ယႃႇပေႁႂ်ႈတႅၵ်ႇ ၼႂ်းၶၢဝ်းယၢမ်းပီမႂ်ႇ။ ၵွၵ်းၵႅဝ်ႈႁႃႉ ဝၢၼ်ႇ ၸိူဝ်းၼႆႉ ယႃႇပေပၼ်တႅၵ်ႇ ၼႂ်းၶၢဝ်းယၢမ်းပီမႂ်ႇ ယႃႇပေပၼ်ႁႂ်ႈတႅၵ်ႇ ယႃႇပေဢဝ်ၶူဝ်းႁိူၼ်းၶူဝ်းယေးတႅၵ်ႇၼႃႇ။ ၶေႃႈထီႉ 11 ဢမ်ႇလီၸႂ်ႉႁွၵ်ႇ ၸႂ်ႉလႅဝ်း ၸႂ်ႉ မိူၼ်ၸိူင်ႉၼႆ ၵႃႈလၢႆးလႅဝ်း ၵႃႈလၢႆးႁွၵ်ႇ ၸိူဝ်းၼႆႉ ဢမ်ႇလီၸႂ်ႉ ၼႂ်းၶၢဝ်းယၢမ်းပီမႂ်ႇ။ ယႃႇပေၵႃႈလၢႆးလႅဝ်း ယႃႇပေၵႃႈလၢႆးႁွၵ်ႇ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢမ်ႇလီၸႂ်ႉလႃးလႃး ၼႂ်းၶၢဝ်းယၢမ်းပီမႂ်ႇၼႃႇ။ ၶေႃႈထီႉ 12 ယႃႇပေပၼ်ပိူၼ်ႈၵူႈငိုၼ်း ႁဝ်းၵေႃႈယႃႇပေၵႂႃႇၵူႈငိုၼ်းပိူၼ်ႈၼႃႇ။ ၼႆႉမီး 12 ၶေႃႈၶႃႈၼေႃႈ 12 ၶေႃႈ။ ၶေႃႈထီႉၼိုင်ႈ ယႃႇပတ်းႁိူၼ်း၊ ၶေႃႈထီႉသွင် ယႃႇသၵ်ႉၶူဝ်း၊ ၶေႃႈထီႉသၢမ် ယႃႇၵႅတ်းၶူၼ်ႁူဝ်၊ ၶေႃႈထီႉသီႇ ယႃႇႁွင်ႉႁႆႈ၊ ၶေႃႈထီႉႁႃႈ ယႃႇပေသိုဝ်ႉသွၵ်းတိၼ် ယႃႇပေသိုဝ်ႉၶႅပ်းတိၼ်၊ ၶေႃႈထီႉႁူၵ်း ယႃႇပေၵိၼ်ၶဝ်ႈတူမ်ႈ ႁႂ်ႈၵိၼ်ပၼ်ဢႃႇႁၢၼ်လီလီၼႃႇ။ ၶေႃႈထီႉၸဵတ်း ယႃႇပေလႃႇ ယႃႇပေထႃႉ ယႃႇပေပွင်ႉၵၼ်။ ၶေႃႈထီႉပႅတ်ႇ ယႃႇပေၶဝ်ႈလုၵ်ႉတီႈၼွၼ်းၵူၼ်းတၢင်ႇၵေႃႉ ႁွင်ႈၼွၼ်းပိူၼ်ႈ ယႃႇပေၵႂႃႇၶဝ်ႈ။ ၶေႃႈထီႉၵဝ်ႈ ယႃႇပေသႂ်ႇၶူဝ်းလမ် ယႃႇပေသႂ်ႇၶူဝ်းၶၢဝ်။ ၶေႃႈထီႉ 10 ယႃႇပေဢဝ်ၶွင်တႅၵ်ႇ။ ၶေႃႈထီႉ 11 ယႃႇပေၸႂ်ႉ ပဵၼ်မိတ်ႈ ပဵၼ်ႁွၵ်ႇ ပဵၼ်လႅဝ်း ပဵၼ်ၵွင်ႈပဵၼ်ၵၢင်ႇ ယႃႇပေၸႂ်ႉလႃးလႃး ၶၢဝ်းယၢမ်းပီမႂ်ႇ။ ၶေႃႈထီႉ 12 ယႃႇပေၵႂႃႇယိမ်ငိုၼ်းပိူၼ်ႈ ပိူၼ်ႈၵေႃႈယႃႇပေမႃးယိမ်ငိုၼ်း ႁဝ်းၵေႃႈယႃႇပေပၼ်ၼႃႇ။ ၼႆႉပဵၼ်ၶေႃႈတိုဝ်းၵမ် ၼႂ်းၶၢဝ်းယၢမ်းပီမႂ်ႇ 12 ၶေႃႈၶႃႈ။ ႁႂ်ႈလႆႈႁူႉၵၼ်ဝႆႉၼႃႇ။ မႃး ၵမ်းၼႆႉ သျႄးပၼ်ယဝ်ႉၶႃႈၼႃႇ သျႄးပၼ်ယဝ်ႉၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 57 ၼေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 57။ ၵူၼ်းဝၼ်းၽတ်း ဢသၢၵ်ႈ 57 ၶႃႈၼေႃႈ။ ၸူဝ်ႇတူၼ်ႈမိင်ႈ တူၵ်းတီႈဝၼ်းၽတ်း၊ ၸူဝ်ႇတူၼ်ႈမိင်ႈ မၢၵ်ႇပူင်းႁူင်းၵွၼ်ႈ တႄႉတႄႉ လႆႈပဵၼ်ၵူၼ်းႁွပ်ႇမေႃႈဢုမ်ၶမ်း မီးမေႃႈငိုၼ်းမေႃႈၶမ်း။ ပီၼႆႉ မၢၵ်ႇမူင်ႈတဵမ်တူၼ်ႈ မၢၵ်ႇသုၵ်းတဵမ်တူၼ်ႈ မၢၵ်ႇၶဵဝ်တဵမ်တူၼ်ႈ။ ပီၼႆႉ ငိုၼ်းၶမ်းတေၶဝ်ႈၼမ်တႄႉတႄႉ။ ၼႃႈတၢင်းတူၵ်းသိုဝ်ႈသိုဝ်ႈ တေလႆႈလၢပ်ႈသပ်ႉပၵႃႇ တူဝ်သွင်တိၼ် တူဝ်သီႇတိၼ် လႄႈ လၢပ်ႈငိုၼ်းလၢပ်ႈၶမ်းတေၶဝ်ႈ။ ပေႃးၵႂႃႇသိုဝ်ႉထီႇ ၵႂႃႇထူဝ်းထီႇ ၵႂႃႇတေႃႇ ၵႂႃႇလွင်း ၵႂႃႇၵႃႉၵႂႃႇၶၢႆ ႁႃငိုၼ်းႁႃလႃႈ ႁႃငိုၼ်းႁႃၶမ်း ႁႃၸူၵ်ႈႁႃလၢပ်ႈ ႁႂ်ႈၵႂႃႇၼႃႈတၢင်းတူၵ်းသိုဝ်ႈသိုဝ်ႈ။ ႁႂ်ႈၵႂႃႇၸူးၵူၼ်းဢၼ်တူဝ်ပွၵ်ႉ ပီးတၼ် ၶၢဝ်လႅင် ၼႃႈၽၢၵ်ႇမွၵ်ႈ မၢၵ်ႇတႃမူၼ်း ၸိူဝ်းၼၼ်ႉ ၶဝ်တေပၼ်ၸူၵ်ႈပၼ်လၢပ်ႈႁဝ်းယဝ်ႉ။ ႁဝ်းသင်ဝႃႈၶဝ်ၶၢႆထီႇ ႁဝ်းၵေႃႈၵႂႃႇသိုဝ်ႉထီႇတီႈၵူၼ်းၽၢင်ႁၢင်ႈၸိူင်ႉၼၼ်တႄႉ ႁဝ်းတေလႆႈတိူဝ်ႉထီႇ ထုၵ်ႇထီႇ လႆႈလၢပ်ႈ ၶဝ်တေပၼ်လၢပ်ႈႁဝ်း။ ပီၼႆႉ ၸိုဝ်ႈသဵင်ၵေႃႈတေလီ ၸိုဝ်ႈသဵင်ၵေႃႈတေလင် ၸဝ်ႈၶဝ်ၶုၼ်ၶဝ်ၵေႃႈတေၶိုၼ်ႈပၼ်ယႃႇထူး ပဵၼ်ၸဝ်ႈပဵၼ်ၶုၼ်။ ပေႃးႁဵတ်းၵၢၼ်ၵေႃႈ တၵ်းလႆႈၶိုၼ်ႈငိုၼ်းလိူၼ်ယဝ်ႉ။ ၵူၼ်းလူင်ၵေႃႈႁၵ်ႉ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ၵူၼ်းတင်းလၢႆၵေႃႈႁၵ်ႉ ၸိုဝ်ႈသဵင်လင် ၸိုဝ်ႈသဵင်လီ ၵုသူဝ်ႇၵၢမ်ႇလီတႄႉတႄႉ ပီၼႆႉ ၵျူဝ်ႇလီ လၢပ်ႈလီတင်းပီ ၼႃႈၵၢၼ်လီ ၵူႈလွင်ႈ လီတႄႉတႄႉယဝ်ႉ။ သျႄးပၼ်ယဝ်ႉၶႃႈ။ ဢသၢၵ်ႈ 57 ၵိူတ်ႇဝၼ်းၽတ်း ႁေႃးပၼ်ယဝ်ႉၶႃႈ ႁေႃးပၼ်ယဝ်ႉၶႃႈ။ သျႄးပၼ်ၼႃႇ ပေႃးသျႄးပၼ်ၵေႃႈ ၸူမ်းၼႃႇဝႃႈ ၵမ်းၼႆႉ ၵမ်းၼႆႉ ဢဝ်သျႄးဢဝ်ၵႂႃႇၼေႃႈ။ ပေႃးဝႃႈ သႃႇထု သႃႇထုၼႆႉ သႃႇထုမႃးလၢႆဝၼ်းၼေႃႈ။ မိူဝ်ႈၼႆႉ ႁႂ်ႈသျႄးၼႃႇ သျႄးသၢမ်သျႄး ပေႃးၽႂ်သျႄးသၢမ်သျႄး ၵေႃႈႁႂ်ႈလၢပ်ႈလီ ထုၵ်ႇႁူၺ်သၢမ်တူဝ်။ သူးတွင်းႁႂ်ႈထုၵ်ႇၼႆႉ ပေႃးသြႃႇသူးတွင်းပၼ်ၼႆႉ ပေႃးသျႄးသွင်ၵမ်းၵေႃႈ ထုၵ်ႇသွင်တူဝ်၊ သျႄးသၢမ်ၵမ်းၵေႃႈ ထုၵ်ႇသၢမ်တူဝ် ဝႃႈၼႆ။ ၵႂၢမ်းသူးတွင်းပၼ်ၼႆႉ ၸူမ်းၼမ်ၼမ်ၶႃႈ။ ၸူမ်းၼမ်ၼမ်ၶႃႈ။ သျႄးပၼ် သျႄးပၼ် ပေႃးသြႃႇၼႃႇ၊ သျႄးပၼ် သျႄးပၼ်ၼႃႇ။ ပႂ်ႉတူၺ်းၵူၼ်းသျႄးၵွၼ်ႇၼႃႇ။ ပေႃးမီးၵူၼ်းသျႄးၵေႃႈ တူၺ်းထႅင်ႈၼႃႇ။ ပႂ်ႉတူၺ်းပီႈၼွင်ႉဢၼ်မေႃသျႄးၵွၼ်ႇ။ ပေႃးဢမ်ႇပႆႇမေႃၵေႃႈ ၽိုၵ်းဢႃႈ။ ပိင်ႇၺႃႇၼႆႉ ဢမ်ႇမီးၽႂ်လုၵ်ႉမိူင်းမေႃမႃးႁႂ်ႈၵေႃႉ။ ႁဝ်းလူဝ်ႇၽိုၵ်းႁႂ်ႈမေႃ သျႄးၼႆႉ။ ပေႃးဢမ်ႇပႆႇမေႃၵေႃႈ ၽိုၵ်းၼႃႇ။ ၽႂ်ၵေႃႈ ဢမ်ႇလုၵ်ႉမိူင်းမေႃမႃးသေၵေႃႉၼႃႇ။ ပိူၼ်ႈမႃးၽိုၵ်းဢဝ်လၢႆလၢႆဢႃႈ။ မိူဝ်ႈႁဝ်းၵိူတ်ႇမႃး ႁဝ်းဢမ်ႇမေႃလၢတ်ႈၵႂၢမ်း၊ ပေႃႈမႄႈႁဝ်းၵေႃႈ သွၼ်လၢတ်ႈၵႂၢမ်းမိူဝ်ႈ မမ် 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 ၼႆ သွၼ်ၵိၼ်ၶဝ်ႈ၊ မမ် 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 ၼႆ သွၼ်ၵိၼ်ၶဝ်ႈ။ ပေႃႈ မႄႈ ၼႆ သွၼ်လၢတ်ႈ၊ ပေႃႈ မႄႈ ၼႆ ပိူၼ်ႈသွၼ်ဢဝ်လၢႆလၢႆဢႃႈ။ ဢမ်ႇမေႃသျႄးၶႃႈၼႆ ယႃႇပေဝႃႈၼႃႇ။ ၽိုၵ်းႁႂ်ႈမေႃ ၽိုၵ်းႁႂ်ႈမေႃ မၼ်းယၢပ်ႇ။ ပေႃးဢမ်ႇပႆႇႁူႉၵေႃႈ ထၢမ်ပိူၼ်ႈ။ ၽိုၵ်းသျႄး ၽိုၵ်းသျႄးၼႃႇ။ ၶွပ်ႈၶုၼ်း ၶွပ်ႈၶုၼ်း ၸူမ်းမႃးၶႃႈ ၶွပ်ႈၸႂ်ၶႃႈ။ သျႄးပၼ်သၢမ်ၵမ်းဢဝ်ဢႃႈ။ ဝၼ်းဢင်းၵၢၼ်း ဢသၢၵ်ႈ 22 ၸၢႆးၵွၼ်းၼႆဝႃႇ။ ဝၼ်းဢင်းၵၢၼ်း ဢသၢၵ်ႈ 22၊ 8 2 16၊ မီး 4 5 6 ၼေႃႈ၊ မီး 6 ၼေႃႈ။ 1 2 3 4 5 6။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ဝႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ပီၼႆႉ ၸူဝ်ႈတူၼ်ႈမိင်ႈ တူၵ်းတီႈတူၼ်ႈမိင်ႈ တူဝ် 6၊ မၢၵ်ႇမႆႉတဵမ်တူၼ်ႈ မၢၵ်ႇၶဵဝ်တဵမ်တူၼ်ႈ မၢၵ်ႇသုၵ်းတဵမ်တူၼ်ႈ၊ လႆႈမီးမေႃႈငိုၼ်းမေႃႈၶမ်းသွင်လုၵ်ႈ၊ လႆႈႁွပ်ႇမေႃႈဢုမ်ၶမ်းယဝ်ႉ ပီၼႆႉ။ ပီၼႆႉ လၢပ်ႈလီတင်းပီ၊ ၵၢၼ်ငၢၼ်းလီတင်းပီ၊ ႁႃငိုၼ်းလႆႈၼမ်တႄႉတႄႉ။ သင်ပႆႇမီးၽူဝ်ၵေႃႈ တၵ်းလႆႈၽူဝ်၊ သင်ပႆႇမီးမေးၵေႃႈ တၵ်းလႆႈမေး၊ တၵ်းလႆႈလၢပ်ႈ တူဝ်သွင်တိၼ် တူဝ်သီႇတိၼ် တၵ်းၶဝ်ႈ၊ ငိုၼ်းၶမ်းတၵ်းၶဝ်ႈၼမ်တႄႉတႄႉ။ ၼႃႈတၢင်းႁွင်ႇသိုဝ်ႈသိုဝ်ႈ၊ မီးၵူၼ်းမႃး ၵူၼ်းပၼ်လၢပ်ႈ၊ ၵႂႃႇသိုဝ်ႉထီႈ ႁႂ်ႈၵႂႃႇသိုဝ်ႉၼႃႈတၢင်းႁွင်ႇၼႃႇ၊ သိုဝ်ႉတီႈၵူၼ်းယိင်းၼႃႇ။ ၵူၼ်းသႃႇၺူႇ သႃႇၺူႇ သမ်ႉပီးဝႆႉ ဢသၢၵ်ႈယႂ်ႇလိူဝ်ႁဝ်း သိုဝ်ႉတီႈၵူၼ်းၸိူင်ႉၼၼ်တႃႉ ႁဝ်းတေထုၵ်ႇႁူၺ် တိူဝ်ႉထီႈ ပွၵ်ႈထီႈတီႈၶဝ်ယူႇယဝ်ႉ။ လၢပ်ႈယူႇတၢင်းႁွင်ႇသိုဝ်ႈသိုဝ်ႈ၊ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ်ႁႃငၢၼ်း ႁႃငိုၼ်းႁႃၶမ်း ၵေႃႈၵႂႃႇတၢင်းႁွင်ႇသိုဝ်ႈသိုဝ်ႈ၊ လၢပ်ႈလီတႄႉတႄႉ။ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ်၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ တူဝ်ၵေႃႈၶျၢမ်းသႃႇ ၸႂ်ၵေႃႈၶျၢမ်းသႃႇတႄႉတႄႉယဝ်ႉ။ ၼႂ်းပီၼႆႉ လႆႈဝႃႈပဵၼ်ပီတီႈလီတႄႉတႄႉယဝ်ႉၼႆၶႃႈ။ ႁေႃးပၼ်ယဝ်ႉၼႃႇ၊ သျႄးပၼ်သၢမ်ၵမ်း။ မိူဝ်ႈၼႆႉ တေဢဝ်သျႄးဢဝ်ၵၼ်ၼေႃႈ။ မိူဝ်ႈဝႃး ဢဝ်သႃႇထု သႃႇထု၊ မိူဝ်ႈသိုၼ်းၵေႃႈ ဢဝ်သႃႇထု သႃႇထုဢဝ်ၼေႃႈ။ မိူဝ်ႈၼႆႉ ဢဝ်သျႄး၊ ၽႂ်လႂ်မေႃသျႄးၵေႃႈသျႄး၊ ပေႃးၽႂ်ဢမ်ႇမေႃၵေႃႈ ၽိုၵ်းႁႂ်ႈမေႃ။ ႁဝ်းႁဵတ်းၵေႃႉၵၼ် ႁဝ်းလူဝ်ႇပႃးၵၼ် ၶိုၼ်ႈယႂ်ႇမႂ်ႇသုင်ၼႃႇ။ ဢမ်ႇၸႂ်ႈဝႃႈ ႁဵတ်းၵေႃႉၵၼ်ယဝ်ႉ ပႃးၵၼ် သဵင်ႈၶၢဝ်းယၢမ်းၼႆႉ ဢမ်ႇလီ။ ႁဵတ်းၵေႃႉၽႂ် ပေႃးဢမ်ႇမီးဢၵျူဝ်း ယႃႇပေႁဵတ်းၵေႃႉ။ ႁဵတ်းၵေႃႉၽႂ် ပေႃးဢမ်ႇပၼ်ၽွၼ်းလီ ဢမ်ႇလူဝ်ႇႁဵတ်းၵေႃႉ။ ႁဵတ်းၵေႃႉၽႂ် ပေႃးဢမ်ႇလႆႈၽွၼ်းလီ ဢမ်ႇလူဝ်ႇႁဵတ်းၵေႃႉ ၼႃႇ။ လူဝ်ႇလႆႈပိင်ႇၺႃႇ လူဝ်ႇလႆႈဢမျၢတ်ႈဢတူဝ်း လူဝ်ႇလႆႈၵုသူဝ်ႇ မဵဝ်းလႂ်ၵေႃႈမဵဝ်းၼိုင်ႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ၼႃႇ။ ပေႃးဢမ်ႇမီးႁေမဵဝ်းၵေႃႈ ဢမ်ႇလူဝ်ႇႁဵတ်းၵေႃႉၼႃႇ သဵင်ႈၶၢဝ်းယၢမ်းၵူၺ်း။ ၶၢဝ်းယၢမ်းမၼ်းၵႃႈၶၼ်ယႂ်ႇၼႃႇဝႃႈ။ ၶၢဝ်းယၢမ်းၼႆႉ ဢဝ်ၶိုၼ်းဢမ်ႇလႆႈၼႃႇ မိူၼ်ၶဵမ်ၼႃႇလီႇၼၼ်ႉၼႃႇ မၼ်းၵႂႃႇတၢင်းၼႃႈတိၵ်းတိၵ်းဢႃႉ။ 096 871 55648 ႁေႃးပၼ်မၢႆၽူင်းၶႃႈဝႃႈ သျႄးၼမ်ၼႃႇယဝ်ႉၶႃႈ။ ၸူမ်းမႃးၶႃႈ။ မၢႆၽူင်းၵေႃႈလီယဝ်ႉၶႃႈ 096 လႆႈငိုၼ်းလီ 68 လႆႈငိုၼ်းလီ 87 ပဵၼ်သထေး 87 78 ပဵၼ်သထေး 71 17 ပဵၼ်ၵူၼ်းႁဵတ်းၵၢၼ်ၵျႃႉ ႁွႆးမိုဝ်းတႅတ်ႈၼႅတ်ႈတႅတ်ႈတေႃး ႁဵတ်းထိုင်ထိုင် ႁဵတ်းၵၢၼ်သင်ၵေႃႈ ထိုင်တီႈယွတ်ႈႁွတ်ႈတီႈပၢႆၼႃႇ 71 17။ ယဝ်ႉၵေႃႈ 15 51 မီးသတိပိင်ႇၺႃႇ မီးၵူၼ်းလူင်ၸွႆႈၼႃႇ မီးၸႂ်ထမ်းတြႃး 55 ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်ၵူၼ်းယုမ်ႇယမ်ၽြႃးတြႃးၼႃႇ သြႃႇသမႃး ၶူးဝႃးၸၼ် ပဵၼ်ၵူၼ်းမီးသတိသမႃႇထိလီ 56 ပဵၼ်သထေးၶႃႈ။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 48 84။ ၸႂ်ႈလႄႈၶႃႈ။ ဢူၼ်ငိုၼ်းၶဝ်ဢႃႈ ႁႃႉ ၶဝ်ႈၵႃႈၼၼ်ႉ ၶဝ်ႈၵႃႈၼႆႉ ႁႃႉ ၶဝ်ႈၵႃႈၼႆႉ ဝႃႈပဵၼ်ၵႃႈၼႆႉ။ 80 ဝၢတ်ႇ။ 80 ဝၢတ်ႇ မႃးလႄႈ။ သျႄးယဝ်ႉၶႃႈဝႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယဝ်ႉၶႃႈ။ ဝၼ်းသဝ် 46 ၶႃႈၼေႃႈ။ ဝၼ်းသဝ် 46 ဝၼ်းသဝ် 46။ သိတ်းငႃးလီလေးသႄႈ သိတ်းၶဝ်လီလေးသႄႈ သိတ်းငႃးလီလေးသႄႈ ၵိုတ်းတူဝ်ႁူၵ်းၶႃႈ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ထွမ်ႇၶႃႈၼႃႈ ၵူၼ်းဝၼ်းသဝ် ဢသၢၵ်ႈ 46 ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 46 ပီၼႆႉ ၵျူဝ်ႇတူၼ်ႈမိင်ႈ ယူႇတီႈဝၼ်းၸၼ် မီးမၢၵ်ႇမႆႉတဵမ်တူၼ်ႈ မီးၵႂၢင်ၶမ်းၼိုင်ႈတူဝ် လႄႈ မီးသိူဝ်ၽိူၵ်ႇၼိုင်ႈတူဝ်။ ပီၼႆႉ လႆႈယိပ်းမေႃႈဢုမ်ၶမ်း ဢုမ် လႆႈဢုမ်ႈမေႃႈဢုမ်ႈၶမ်းဝႆႉ။ ပီၼႆႉ လၢပ်ႈတူဝ်သွင်တိၼ် တူဝ်သီႇတိၼ် တၵ်းၶဝ်ႈ။ ပီၼႆႉ ငိုၼ်းၶမ်းတေၶဝ်ႈ လၢပ်ႈလူင်တေၶဝ်ႈ ၼႃႈတၢင်းဢွၵ်ႇသိုဝ်ႈသိုဝ်ႈ တေလႆႈလၢပ်ႈ ၵႂႃႇသိုဝ်ႉၵႂႃႇၶၢႆ ၵႂႃႇႁႃငိုၼ်းႁႃၶမ်း ၵႂႃႇႁႃလၢပ်ႈ သပ်ႉပၵႃႇၵူႈမဵဝ်း ႁႂ်ႈၵႂႃႇၼႃႈတၢင်းဢွၵ်ႇသိုဝ်ႈသိုဝ်ႈ ၼႃႈ လႆႈလၢပ်ႈ။ တီႈၵူၼ်းဢၼ်တူဝ်သိူဝ် ၵူၼ်းတူဝ်သိူဝ်ဝႃႈၼၼ်ႉ ပဵၼ်ၵူၼ်းဢမ်ႇပီးၼႃႈ ပဵၼ်ၵူၼ်းမီးလုပ်ႇၼမ် ယွမ်မိူၼ်ၼင်ႇသိူဝ်ၼၼ်ႉၼႃႈ ယွမ်ၵႅင်ႁႅင်းသိူဝ် ၸိူဝ်းၼၼ်ႉပၼ်လၢပ်ႈႁဝ်းၼႆဝႃႈ။ ၼင်ႇၵႃႈၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉ ယွၼ်းသူးဢဝ်တႃႉ တၵ်းလႆႈတဵမ်ထူၼ်ႈ ၼင်ႇဢူၵ်းၼင်ႇၸႂ်ယူႇ။ တၢင်းလူဝ်ႇသၼ်ႇတ ပေႉဝႃႉပေႉၸုင်ႇ လႆႈၵူႈမဵဝ်းယူႇ။ ၸဝ်ႈၵဝ်ႇၶႂ်ႈလႆႈသင်ၵေႃႈ ယွၼ်းသူးဢဝ်တႃႉ။ ပီၼႆႉ ၼႃႈၵၢၼ်လီတႄႉတႄႉ တူဝ်ၸႂ်ၵတ်းယဵၼ်တႄႉတႄႉ လၢပ်ႈတူဝ်သွင်တိၼ် တူဝ်သီႇတိၼ် တၵ်းၶဝ်ႈ ငိုၼ်းၶမ်းၶဝ်ႈလီ ၼႃႈၵၢၼ်လီ ၼႃႈႁိူၼ်းလီ တူဝ်ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးႁေႃး ၼႆဝႃႈ။ ႁေႃးပၼ်ယဝ်ႉၶႃႈ ႁေႃးပၼ်ယဝ်ႉၶႃႈ ႁေႃးပၼ်ယဝ်ႉၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ၼေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35၊ 8 3 24၊ 8 4 32၊ ၵိုတ်းသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ပီၼႆႉ ၵျူဝ်ႇတူၼ်ႈမိင်ႈ တူၵ်းတီႈတူဝ်သၢမ် ဢႅင်ႇၵႃႇ ယူႇတီႈတူၼ်ႈမႆႉႁႅင်ႈ ဢမ်ႇမီးမၢၵ်ႇ ဢမ်ႇမီးမႂ် ႁႅင်ႈပႅတ်ႈတင်းမူတ်းလႄႈ တီႈတူၼ်ႈမႆႉမီးသၢင်ႇသီႈပႂ်ႉယူႇယဝ်ႉ။ ၼိူဝ်တူၼ်ႈမႆႉမီးလိင်း ၼႃႈ။ ပီၼႆႉ ႁႃသင်ၵေႃႈယၢပ်ႇတႄႉတႄႉဝႃႈ၊ ႁႃငိုၼ်းႁႃၶမ်းၵေႃႈလႆႈယၢပ်ႇ၊ ႁႃၵိၼ်ႁႃယမ်ႉၵေႃႈလႆႈယၢပ်ႇ၊ ၼႃႈၵၢၼ်တႃငၢၼ်းၵေႃႈဢမ်ႇလီ၊ တၢင်းႁၵ်ႉၵေႃႈဢမ်ႇလီ လႄႈ မီးသူပ်းမီးၵႂၢမ်း ပွင်ႉထႃႉလႃႇ သႄႉၼႄးၵၼ် မၢပ်ႇၼႄးၵၼ် ၽိတ်းမေႃးၵၼ် လႄႈ ၵူၼ်းၶိူဝ်းလဵဝ်ၵၼ်ၵေႃႈဢမ်ႇမႅၼ်ႈၵၼ်၊ ၵူၼ်းႁိူၼ်းလဵဝ်ၵၼ်ၵေႃႈဢမ်ႇထုၵ်ႇၵၼ်၊ ယူႇၸမ်ၵၼ်ၵေႃႈဢမ်ႇမေႃၶဝ်ႈၸႂ်ၵၼ်။ ပီၼႆႉ လႆႈဝႃႈပဵၼ်ပီတၢင်းမႆႈၼမ် တၢင်းသုၵ်ႉၸႂ်ၼမ်တႄႉတႄႉၶႃႈယဝ်ႉ။ ၸဵင်ႇၸၢၼ်းဝၼ်းဢွၵ်ႇ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်း။ ၸဵင်ႇၸၢၼ်းဝၼ်းဢွၵ်ႇ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်းလႃးလႃး။ ပေႃးၵႂႃႇၼွၼ်းၶိုၼ်းၼွၼ်းဝၼ်း တေပဵၼ်ဢမုသုလႃႇ လႆႈၶိုၼ်ႈထိုင်လုမ်းယူႇယဝ်ႉ။ သတိသူပ်းၵႂၢမ်းတႄႉတႄႉတႃႉ ပီၼႆႉ ၸၢင်ႈလႆႈၽိတ်းထိုင်လုမ်းထိုင်ၸၢႆးယဝ်ႉ။ ႁႂ်ႈဝႆႉသတိတႃႉ ပိူၼ်ႈၸၢင်ႈမၢပ်ႇၸၢင်ႈၼႄး ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ၸၢင်ႈလႆႈယိၼ်းယဝ်ႉ ၼႆဝႃႈ။ 35 ႁေႃးပၼ်ယဝ်ႉၼႃႈ။ 35 ႁေႃးပၼ်ယဝ်ႉၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ သျႄးယဝ်ႉၶႃႈ။ ဢသၢၵ်ႈ 23 ၵိူတ်ႇဝၼ်းတိတ်ႉၼေႃႈ။ ဢသၢၵ်ႈ 23 ၵိူတ်ႇဝၼ်းတိတ်ႉ၊ 8 2 16၊ 16 4 ၸပ်း 3 မီး 7 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ပီၼႆႉ ၵျူဝ်ႇတူၼ်ႈမိင်ႈ တူၵ်းတီႈတူၼ်ႈမႆႉႁႅင်ႈ ဢမ်ႇမီးမၢၵ်ႇ ဢမ်ႇမီးမႂ်။ တီႈတူၼ်ႈမႆႉမီးၵွင်ႈၵၢင်ႇလႅဝ်းႁွၵ်ႇ လႄႈ မီးၵူၼ်းၸႂ်လမ်။ ပီၼႆႉ တူဝ်မီးၵွင်ႉမီးယၢင် ၵေႃႈလႆႈသတိ ၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ ႁွၵ်ႇလႅဝ်းၽႃႉ ဢၼ်ၸႃႉမီးၶူမ်းၽၢႆတင်းလၢႆၵေႃႈသတိ ၸႂ်ၵေႃႈဢမ်ႇၵျေႃႇဢမ်ႇသိူဝ်း ၸႂ်သုၵ်ႉလႄႈ ၸႂ်မႆႈလႄႈ ဝူၼ်ႉၼမ်။ ၸိူဝ်းၼႆႉၵေႃႈ ၸၢင်ႈပဵၼ် ၶူဝ်းၶွင်ငိုၼ်းၶမ်း ဢၼ်မီးဝႆႉ ၸၢင်ႈလူႉၸၢင်ႈသုမ်း ၸၢင်ႈလႆႈၽၢတ်ႇလႆႈယၢၼ်ၵၼ်။ တၢင်းပဵၼ် ဢမ်ႇယၢမ်ႈပဵၼ်ၵေႃႈ ၸၢင်ႈပဵၼ် ယူႇတီႈၸႂ် ဢမ်ႇၵျေႃႇဢမ်ႇသိူဝ်း ဢမ်ႇယူႇဢမ်ႇသႃႇႁူဝ်ၸႂ် ဢမ်ႇသႃႇႁူဝ်ၸႂ် ယေႃးၵႃႇႁူဝ်ၸႂ် တွင်ႉၵႂ်ႈ ပီၼႆႉ ယႃႇပေၵိၼ်ၼိူဝ်ႉမူ။ လုၵ်ႈလၢင်းၼၢင်းမေးၵေႃႈ ၸၢင်ႈလႆႈၽၢတ်ႇလႆႈယၢၼ်ၵၼ် ၸၢင်ႈလူႉၸၢင်ႈလႅဝ်ယဝ်ႉ။ ယႃႇပေၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင် ၸၢင်ႈမီးၽေးယႂ်ႇယဝ်ႉ ၽေးလူင်ယဝ်ႉ။ ႁဵတ်းၶဝ်ႈယႃႇၵူႉ လူႇၽြႃး ပွႆႇပႃယဵၼ်ႇဢသၢၵ်ႈၸေႈ တဵၵ်းၶမ်းဢသၢၵ်ႈၸေႈ ၸိူင်ႉၼႆၵေႃႈ တေၶႅၼ်းမႃးဢိတ်းၼိုင်ႈ။ လွင်ႈသတိတႄႉ တိုၼ်းလူဝ်ႇလႆႈသတိယူႇတင်းပီယဝ်ႉ။ လွင်ႈဢမုတြႃးၵေႃႈ ၸၢင်ႈၵိူတ်ႇပဵၼ်မႃးလႆႈ တၢင်းပဵၼ်ယေႃးၵႃႇ ၸၢင်ႈမီးၼမ်၊ ၼမ်ႉမႆႈၵေႃႈ ၸၢင်ႈမႆႈ၊ တွင်ႉၸဵပ်းတွင်ႉၵႅၼ်ႇ ပဵၼ်ၶူမ်းၵေႃႈ ၸၢင်ႈပဵၼ်ယူႇယဝ်ႉ။ သတိသေယူႇတႃႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ႁေႃးပၼ်ယဝ်ႉၶႃႈ။ သျႄးပၼ်ယဝ်ႉၶႃႈ သျႄးပၼ်ယဝ်ႉၶႃႈ။ ၵူတ်းသျႄးယဝ်ႉၶႃႈ ၼႆဝႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵူတ်းသျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၸူမ်းၶႃႈ။ ၵူတ်းသျႄးယဝ်ႉၶႃႈ ၵူတ်းသျႄးယဝ်ႉၶႃႈ။ ဢဝ် သျႄးၵေႃႈ တေတူၺ်းပၼ်ၼႃႇ၊ ၵူတ်းသျႄးၵေႃႈ တူၺ်းပၼ်ၼႃႇ။ ထၢမ်ၶဝ်ႈမႃးၶႃႈ ပီႈၼွင်ႉၸိူဝ်းဢၼ်သျႄးယဝ်ႉၼၼ်ႉၼႃႇ ထၢမ်ၶဝ်ႈမႃးလႄႈ။ ပီႈၼွင်ႉၸိူဝ်းဢၼ်သျႄးယဝ်ႉၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၵူၼ်းဢီႈသင်ၼႆႉ သျႄးယဝ်ႉၶႃႈ။ ၵိူတ်ႇ ၶဵၼ်ဝၼ်းၵိူတ်ႇၸွမ်းၼေႃႈ၊ ဝၼ်းၵိူတ်ႇ ၵိူတ်ႇဝၼ်းတိတ်ႉ ဝၼ်းၸၼ်ၼႃႇ၊ ၶဵၼ်ၸွမ်းဝၼ်းၵိူတ်ႇၸွမ်း။ သျႄးယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30၊ 8 3 24၊ မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ပီၼႆႉ ၸူဝ်ႈတူၼ်ႈမိင်ႈ တူၵ်းတီႈဝၼ်းသုၵ်း၊ မၢၵ်ႇမႆႉတဵမ်တူၼ်ႈ မႂ်တဵမ်တူၼ်ႈ၊ မီးမေႃႈငိုၼ်းမေႃႈၶမ်းသွင်လုၵ်ႈ၊ ပီၼႆႉလႆႈဢုမ်ႈႁွပ်ႇမေႃႈဢုမ်ႈၶမ်း လၢပ်ႈလီတႄႉတႄႉ ၸူဝ်ႇလီတႄႉတႄႉ ၵုသူဝ်ႇၵၢမ်ႇလီတႄႉတႄႉ ပီၼႆႉ ၸူဝ်ႇႁႅင်းတႄႉတႄႉယဝ်ႉ။ ပီၼႆႉၸမ်ႉ ႁဵတ်းသင်ၵေႃႈ လၢပ်ႈတၵ်းၶိုၼ်ႈတႄႉတႄႉဝႃႈ ၼႃႈတၢင်းႁွင်ႇသိုဝ်ႈသိုဝ်ႈ တေလႆႈလၢပ်ႈၼႃႇ လၢပ်ႈယူႇတၢင်းႁွင်ႇသိုဝ်ႈသိုဝ်ႈ ၵူၼ်းၸွႆႈၵူၼ်းမႃႉ တေမီးၼမ် ၵူၼ်းထွၵ်ႈၵူၼ်းမႃႉ ၵူၼ်းႁၵ်ႉၵူၼ်းပႅင်း တေၼမ် ၽုင်းၵၢမ်ႇၵေႃႈ တၵ်းၶိုၼ်ႈတႄႉတႄႉ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေးလီ ယူႇတီႈလႂ်ၵေႃႈ မီးတူဝ်ၵျေႃႇၸႂ်ၵျေႃႇ တႄႉတႄႉၶႃႈယဝ်ႉ ယူႇၵျေႃႇယူႇသိူဝ်း လီတင်းပီၶႃႈၼႆႉ။ ႁေႃးယဝ်ႉ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ၶႃႈၼေႃႈ။ ၵူၼ်းဝၼ်းသုၵ်း 41 ၼေႃႈ။ ၵူၼ်းဝၼ်းသုၵ်း 41 ၵူၼ်းဝၼ်းသုၵ်း 41 သိတ်ႉငၢႆႈလီလႄႈသေ ၵိုတ်းၼိုင်ႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 41 ပီၼႆႉ ၸူဝ်ႇတူၼ်ႈမိင်ႈတူၵ်းတီႈဝၼ်းသုၵ်း မၢၵ်ႇမႆႉတဵမ်တူၼ်ႈ မႂ်တဵမ်တူၼ်ႈ လႄႈ မၢၵ်ႇသုၵ်းတဵမ်တူၼ်ႈ မၢၵ်ႇၶဵဝ်တဵမ်တူၼ်ႈ မေႃႈငိုၼ်းမေႃႈၶမ်း ဢုမ်ငိုၼ်းဢုမ်ၶမ်း မီးသွင်လုၵ်ႈ ပီၼႆႉလႆႈႁွပ်ႇမေႃႈဢုမ်ၶမ်းဝႆႉယဝ်ႉ ၸူဝ်ႇလီတင်းပီ လၢပ်ႈလီတင်းပီ ၵၢၼ်ငၢၼ်းလီတင်းပီ ၵူၼ်းႁၵ်ႉၵူၼ်းပႅင်းၵေႃႈၼမ် တၢင်းႁွင်ႇသိုဝ်ႈသိုဝ်ႈ မီးလၢပ်ႈသပ်ႉပၵႃႇယဝ်ႉ လၢပ်ႈမီးၼႃႈတၢင်းႁွင်ႇယဝ်ႉ ပီၼႆႉၵႂႃႇတၢင်းႁွင်ႇတႃႉ တၵ်းလႆႈလၢပ်ႈလီ ၵႃႉၶၢႆၵေႃႈတၵ်းလီ ၽုင်းၵၢမ်ႇၵေႃႈၶိုၼ်ႈတႄႉတႄႉ ၽေးတၢင်းလူင်ၵေႃႈမီး ယူႇတီႈလႂ်ၵေႃႈ တူဝ်ၵျေႃႇၸႂ်ၵျေႃႇတႄႉတႄႉယဝ်ႉ ၼႆၶႃႈ။ ႁေႃးယဝ်ႉၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ပီ ၼႆဝႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ပီ 8 1 8 8 2 16 မီး 4 မီး 5 1 2 3 4 5။ ၵႂႃႇတၢင်းလႂ်လႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ပီၼႆႉ ၸူဝ်ႇတူၼ်ႈမိင်ႈတူၵ်းတီႈဝၼ်းသုၵ်း။ တူၼ်ႈမိင်ႈပီၼႆႉ မီးမၢၵ်ႇတဵမ်တူၼ်ႈ မီးမႂ်တဵမ်တူၼ်ႈ ဢမ်ႇမီးတူဝ်သင်မႃးယႃႉ လႆႈမီးမေႃႈဢုမ်ၶမ်းသၢမ်လုၵ်ႈ။ လႆႈဝႃႈပီၼႆႉပဵၼ်ပီတီႈမီးငိုၼ်းမီးၶမ်း လႆႈၼမ်တႄႉတႄႉ လႆႈၸူႉလႆႈႁွမ်လီတႄႉတႄႉ ၵၢၼ်ငိုၼ်းလီတႄႉတႄႉ ႁႃငိုၼ်းလႆႈၼမ်တႄႉတႄႉ ၵၢၼ်ၵႃႉၵၢၼ်ၶၢႆၵေႃႈလီ ၼႃႈႁိူၼ်းၵေႃႈလီ ၼႃႈတၢင်းႁွင်ႇသိုဝ်ႈသိုဝ်ႈ တၵ်းလႆႈလၢပ်ႈယူႇယဝ်ႉ။ ၵူၼ်းတေထွၵ်ႈတေမႃႉ ယူႇတၢင်းႁွင်ႇသိုဝ်ႈသိုဝ်ႈၼႃႇ ၵူၼ်းႁၵ်ႉယူႇတၢင်းႁွင်ႇသိုဝ်ႈသိုဝ်ႈ ပီၼႆႉၵၢမ်ႇလီ လၢပ်ႈလီ ၸူဝ်ႇလီတႄႉတႄႉၶႃႈယဝ်ႉၼႃႇ။ ဝၼ်းၽတ်း ဢသၢၵ်ႈ 45 ၼေႃႈ 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ်။ 45။ ၵူၼ်းဝၼ်းၽတ်း ဢသၢၵ်ႈ 45။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 45 ပီၼႆႉ ၸူဝ်ႇတူၼ်ႈမိင်ႈ တူၵ်းတီႈဝၼ်းၸၼ် မၢၵ်ႇမႆႉတဵမ်တူၼ်ႈ မီးမႂ်တဵမ်တူၼ်ႈ မီးၵႂၢင်ၶမ်းၼိုင်ႈတူဝ် မီးသိူဝ်ၽိူၵ်ႇၼိုင်ႈတူဝ် လႄႈ လႆႈႁွပ်ႇမေႃႈဢုမ်ၶမ်း ၶီႇလင်သိူဝ်ဝႆႉယဝ်ႉ။ ပီၼႆႉ လၢပ်ႈငိုၼ်းၶမ်းလီတႄႉတႄႉ ၵူၼ်းႁၵ်ႉၵေႃႈၼမ်တႄႉတႄႉ ၵူၼ်းၸွႆႈထႅမ်ၵေႃႈၼမ်ၼႃႇ။ ၼႃႈတၢင်းဢွၵ်ႇသိုဝ်ႈသိုဝ်ႈ တၵ်းလႆႈလၢပ်ႈ လၢပ်ႈမီးတၢင်းဢွၵ်ႇသိုဝ်ႈသိုဝ်ႈၼႃႇ။ ပဵၼ်ၵူၼ်းဢၼ်တူဝ်ၵျေႃႇၸႂ်ၵျေႃႇတႄႉတႄႉ လႆႈဝႃႈပဵၼ်ပီလီ လၢပ်ႈငိုၼ်းလၢပ်ႈၶမ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ပၢႆးယူႇလီၵေႃႈၶႅမ်ႉ တူဝ်ၵျေႃႇၸႂ်ၵျေႃႇ တူဝ်ၵတ်းယဵၼ်ၸႂ်ၵတ်းယဵၼ် တင်းပီ လၢပ်ႈတူဝ်သွင်တိၼ် တူဝ်သီႇတိၼ် တၵ်းၶဝ်ႈတႄႉတႄႉယဝ်ႉ။ ၼႆႉၶႃႈ ဝၼ်းၽတ်း 45 ၼႃႇ။ ပေႃးၽႂ်ၶႂ်ႈလႆႈ ၸဝ်ႈ ဢီႈသင်ၵေႃႈ ပဵဝ်ပွင်ႇၽႃႉၼႃႇ၊ ပေႃးၽႂ်ၶႂ်ႈလႆႈပဵဝ်ပွင်ႇၽႃႉၵေႃႈ ၵပ်းသိုပ်ႇမႃးၼႃႇ။ ၸဝ်ႈပဵဝ်ပွင်ႇၽႃႉ 999 ဝၢတ်ႇ၊ ၸဝ်ႈပဵဝ်ပွင်ႇၽႃႉၶႃႈ ပဵဝ်ပွင်ႇၽႃႉ။ ဢဝ်ၵႃႈၼႆႉၵွၼ်ႇၼႃႇ ဝၼ်းၼႆႉ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ လႆႈၸူဝ်ႈမူင်းပၢႆယဝ်ႉၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈ ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။